မႂ်ႇသုင်ၶႃႈ မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တင်းသဵင်ႈၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈလႆႈမႃးႁူပ်ႉမႃးၺႃးၵၼ်ထႅင်ႈဢေႃႈၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေမႃးယွၼ်းႁူပ်ႉထူပ်းဢုပ်ႇဢူဝ်းၸွမ်း ၽူႈၵုမ်းထႃးၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈၶႃႈဢေႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၶႃႈယွၼ်ႉပိူဝ်ႈဝႃႈ လိူၼ်ၼႆႉၼႆႉ မၼ်းပဵၼ်လိူၼ်ဢၼ်တီႈမီးပိုၼ်းယႂ်ႇပိုၼ်းလူင် ပုၼ်ႈတႃႇတႆးႁဝ်း ႁဝ်းၶႃႈ။ ၵွပ်ႈပိူဝ်ႈၼၼ် ပေႃးထိုင်မႃးဝၼ်းထီႉ 21 လိူၼ်မေႇၼႆႉၼႆႉ ၶွပ်ႈၶူပ်ႇထိုင်မႃး ဝၼ်းလုၵ်ႉၽိုၼ်ႉ ပဵၼ်မႃး 68 ပီၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ဢိင်ၼိူဝ် တၢင်းယၢမ်းဢၼ် ဢၼ်လွင်ႈဢၼ်လႆႈတင်ႈမႃး ၵၢၼ်လုၵ်ႉၽိုၼ်ႉ ႁဝ်းၶႃႈ ဢၼ်ပႆႇတင်ႈမႃး ၶၢဝ်းတၢင်း 68 ပီၼႆႉႁေ ယဝ်ႉၵေႃႈ လွင်ႈလီလွင်ႈယုပ်ႈယွမ်း ယိူင်းဢၢၼ်း ဢၼ်ၸွမ်းၼင်ႇဢၼ်ႁဝ်းၶႃႈ ယိူင်းဢၢၼ်းဢၼ်လႆႈတင်ႈ ၽူႈယႂ်ႇၵူၼ်းလူင်ႁဝ်းၶႃႈၼၼ်ႉၶႃႈၼေႃႈ ဢၼ်လႆႈတင်ႈ ၵေႃႇတင်ႈပဵၼ်မႃး ၼႂ်းၵၢၼ်လုၵ်ႉၽိုၼ်ႉ တေႃႇထိုင်ဝၼ်းမိူဝ်ႈၼႆႉၼႆႉ ဢိင်ၼိူဝ်လွင်ႈၸိူဝ်းၼႆႉ ႁဝ်းၶႃႈတေမႃးယွၼ်းဢုပ်ႇဢူဝ်းၸွမ်း ၽူႈၵုမ်းထႃးၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉၼႆၶႃႈဢေႃႈ။ မႂ်ႇသုင်ၶႃႈ ၽူႈၵုမ်းထႃးၶႃႈ။ ၶႃႈ မႂ်ႇသုင်ၶႃႈ။ ၽူႈၵုမ်းထႃးၶႃႈ လိူၼ်ၼႆႉၼႆႉ ယွၼ်ႉပိူဝ်ႈဝႃႈ မၼ်းပဵၼ်လိူၼ် ဢၼ်တႄႇတင်ႈ ၽူႈယႂ်ႇၵူၼ်းလူင်ႁဝ်း ဢွၼ်တႄႇတင်ႈမႃးၼၼ်ႉၶႃႈၼေႃႈ။ ၵၢၼ်လုၵ်ႉၽိုၼ်ႉႁဝ်းၶႃႈမႃး ယၢင်ႈမႃးယဝ်ႉၼႆႉ ၶၢဝ်းတၢင်း 68 ပီၼႆၶႃႈ ၽူႈၵုမ်းထႃးၶႃႈ။ ယွၼ်ႉပိူဝ်ႈၼၼ်လႄႈ ပေႃးႁဝ်းၶႃႈမႃး ဢၼ်ၼႆႉ ဢၼ်ပီၼႆႉ ပီႁဝ်းၶႃႈၵေႃႈလၢတ်ႈမႃးယူႇ ၵူၺ်းၵႃႈ ၸိူဝ်းဢၼ်လႆႈထွမ်ႇၵေႃႈတေမီး ၸိူဝ်းဢၼ်ဢမ်ႇလႆႈထွမ်ႇၵေႃႈတေမီးၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ပေႃးႁဝ်းၶႃႈ မႃးလဵပ်ႈႁဵၼ်းတူၺ်းၼႆႉ ယွၼ်ႉသင်လႄႈႁဝ်းၶႃႈ ပုၼ်ႈတႃႇတႆးႁဝ်းၶႃႈၼႆႉ ယွၼ်ႉသင်လႄႈႁဝ်းၶႃႈလႆႈမီးမႃးၼႆႉ ဝၼ်းလုၵ်ႉၽိုၼ်ႉၼႆႉ ယွၼ်ႉသင်လႄႈႁဝ်းလႆႈမီးမႃးၶႃႈ ၽူႈၵုမ်းထႃးၶႃႈ။ ဢေႃႈၶႃႈ ၵေႃႈပေႃးဝႃႈႁဝ်းၶႃႈတူၺ်း မိူၼ်ၸိူင်ႉဝႃႈမိူဝ်ႈၵႆႈၼႆႉ ဝၼ်းလုၵ်ႉၽိုၼ်ႉ ဢၼ်တႆးတႄႇၵၢၼ်လုၵ်ႉၽိုၼ်ႉမႃးၼႆႉ မီး 68 ပီယဝ်ႉ ၼႆၼၼ်ႉ ႁဵတ်းသင်လႄႈလုၵ်ႉၽိုၼ်ႉၼႆႉ ပေႃးဢဝ်ၶေႃႈၵႂၢမ်းလုၵ်ႉၽိုၼ်ႉ ဢၼ်ႁဝ်းၶႃႈဢုပ်ႇၵၼ်ၼႆႉၵေႃႈ မၼ်းၵေႃႈတေဢိင်ၼိူဝ်လၢႆးယိပ်းၵွင်ႈၵၢင်ႇႁႂ်ႈဝႃႈ ပိူၼ်ႈမႃးၶီႇၼဵၵ်းတဵၵ်းတဵင် ၼိူဝ်ဝၢၼ်ႈၼိူဝ်မိူင်းႁဝ်း လူင်းလၢႆးမိုဝ်းလိၵ်ႈၵိၼ်ၵႅၼ်ႇၵၼ် လိၵ်ႈႁူမ်ႈမၢႆပၢင်လူင် တဵမ် 10 ပီယဝ်ႉၵေႃႈ မိူၼ်ၼင်ႇၸႂ် ပေႃးမိူၼ်ၸိူင်ႉၼၼ်ၼႆ မိူဝ်ႈၽွင်းၼင်ႇၼၼ်ၼႆႉ ၸဝ်ႈၾႃႉတႆးႁဝ်းၵေႃႈ ဢွၵ်ႇပၢႆးဝူၼ်ႉသွင်ၾၢႆႇ။ ၾၢႆႇၼိုင်ႈၵေႃႈဝႃႈ ၵၢၼ်ဝၢၼ်ႈၵၢၼ်မိူင်းၼႆႉ ႁဝ်းလူဝ်ႇဢုပ်ႇၵၼ်ၼိူဝ်ၽိူၼ်ၵူၺ်း၊ ႁဝ်းလူဝ်ႇၵႂႃႇဢုပ်ႇၵၼ်တင်းမၢၼ်ႈတင်းၼိူဝ်ၽိူၼ်ၼႆႉ ႁဝ်းလူဝ်ႇၵႄႈလိတ်ႈပၼ်ႁႃၵၢၼ်မိူင်းၵူၺ်း။ ၸုမ်းၵေႃႈသမ်ႉဝႃႈ ၵႄႈလိတ်ႈပၼ်ႁႃၵၢၼ်မိူင်းၼိူဝ်ၽိူၼ်ၼႆႉတႄႉ မၼ်းဢမ်ႇလႆႈယဝ်ႉ၊ ႁဝ်းလူဝ်ႇလႆႈယိပ်းၵွင်ႈၵၢင်ႇႁႂ်ႈမၢင်ႇယဝ်ႉ။ ၵူၺ်းၼႃႇ မိူဝ်ႈၽွင်းၼင်ႇၼၼ်ၼႆႉ တင်ႈတႄႇပၢၼ်ဢင်းၵိတ်ႉမႃးၼႆႉ ၸဝ်ႈၾႃႉတႆးၼႆႉ မၼ်းဢမ်ႇလႆႈၵေႃႇတပ်ႉ ဢမ်ႇလႆႈၵေႃႇတင်ႈတပ်ႉသိုၵ်းမႃး ၵႅၼ်ႇၵႅၼ်ႇၶႅင်ၶႅင်ဢႃႈ။ ဢေႃႈၶႃႈ။ မၼ်းၵေႃႈမီးပလိၵ်ႈ မၢၵ်ႇႁူဝ်လႅင်ၼႆႉ ပလိၵ်ႈၶဵၼ်းႁူဝ်လႅင်ၼၼ်ႉၼႃႇၼေႃႈ။ ဢၼ်ပလိၵ်ႈပႂ်ႉႁေႃၵၼ်ၼႆႉ ယိပ်းၵွင်ႈဢွၼ်ႇ ႁႄႉၵေႃႈ ပႂ်ႉႁေႃ မၼ်းမီးတပ်ႉသိုၵ်းၵႅၼ်ႇၵႅၼ်ႇၶႅင်ၶႅင်။ ၽိူဝ်ႇလူဝ်ႇမႃးလုၵ်ႉၽိုၼ်ႉတႄႉတႄႉဝႃႈဝႃႈၼႆ မၼ်းမီးသိုၵ်းတႄႉတႄႉၶႃႈလူး။ ဢေႃႈ ၵွပ်ႈၼၼ်လႄႈ ၵေႃႈၵူၼ်းၼုမ်ႇ 31 ၵေႃႉၼႆ ၸဝ်ႈၼွႆႉသေႃးယၼ်ႇတႃႉ ဢွၼ်ႁူဝ်ႁႄႉၵေႃႈ တႄႇမႃးၵၢၼ်လုၵ်ႉၽိုၼ်ႉဝႃႈၼေႃႈ။ ဢၼ်ၼႆႉ ယွၼ်ႉပိူဝ်ႈဝႃႈၼိုင်ႈ ၽူႈၼမ်းမၢၼ်ႈတူင်ႇပဵင်းလႄႈ ၽူႈၼမ်းၸၢဝ်းၶိူဝ်းမိူင်းသၼ်လွႆ လႆႈၸႂ်ၵၼ် တႃႇတေၵေႃႇတင်ႈမိူင်းႁူမ်ႈတုမ်ၸွမ်းၵၼ် လူၺ်ႈၶေႃႈလႆႈၸႂ်ပၢင်လူင် သုၼ်ႇလႆႈမိူင်းတႆးၵေႃႈ တၵ်းလႆႈမီးမိူၼ်ၵဝ်ႇ၊ သုၼ်ႇလႆႈပူၵ်းပွင်ႁင်းၶေႃ၊ သုၼ်ႇလႆႈၸႂ်ႉၸတ်းၵၢၼ်ငိုၼ်းတွင်း၊ သုၼ်ႇလႆႈၵဵပ်းၶွၼ်ႇၵဵပ်းငႂ်ႈ ၸိူဝ်းၼႆႉၼႆႉ မိူင်းတႆးၸတ်းႁင်းၵူၺ်းၶႃႈလူးၼေႃႈ။ ဢေႃႈၶႃႈ ဢေႃႈၶႃႈ။ မိူၼ်ၸိူင်ႉၼင်ႇၶၢင်ၼႆႉတႄႉၵေႃႈ မိူၼ်ၸိူင်ႉၼင်ႇၶၢင်ၼႆႉၵေႃႈၼေႃႈ၊ ၶၢင်ၼႆႉၵေႃႈ ၶဝ်ၶႂ်ႈလႆႈၸႄႈမိူင်းၶၢင်ၼႃႇ။ ဢေႃႈၶႃႈ ယွၼ်ႉလိၵ်ႈႁူမ်ႈမၢႆပၢင်လူင်ၼႆႉၵေႃႈ တႆး ၶၢင်ၼႆႉလႆႈၸႄႈမိူင်းၶၢင်ၵႂႃႇ။ ၸွင်ႇမီးမႃးလိၵ်ႈမိူင်းၶၢင် ၸွင်ႇ မီးမႃးၸႄႈမိူင်းၶၢင်တွၼ်ႈလဵဝ်ၼၼ်ႉၼႃႇ။ ဢေႃႈၶႃႈ။ ယွၼ်ႉလိၵ်ႈႁူမ်ႈမၢႆပၢင်လူင်ၼႆႉ ၸင်ႇလုၵ်ႉဢဝ်တီႈ သၼ်လွႆဝိတေႇတႃႉၶၢင်ၼႆႉ ၸင်ႇပဵၼ်မႃးၸႄႈမိူင်းၶၢင်ၼႆႉ။ မိူဝ်ႈၽွင်းၼင်ႇၼၼ် ၶၢင်ၼႆႉၵေႃႈဝႃႈ လူဝ်ႇသဵၼ်ႈတၢင်းလႄႈ တင်းၵိူဝ်ၼၼ်ႉၼႃႇ ၶဝ်ၶႂ်ႈလႆႈႁင်း။ ၶၢင်ၼႆႉဝႃႈ ၶႂ်ႈလႆႈၸႄႈမိူင်းၶၢင်ႁႂ်ႈသုၼ်ႇလႆႈၵေႃႈ တၵ်းတေလႆႈမိူင်းၶၢင်ၼႆႉ ႁႂ်ႈပဵင်းမိူင်းတႆးၼႆႉၼႃႇ။ မိူဝ်ႈၽွင်းၼင်ႇၼၼ် ၸွင်ႇလႆႈဝႃႈ ၶဝ်တေဢမ်ႇလႆႈဝႃႈ ယွၼ်ႉဝႃႈမိူင်းၶၢင်ၼႆႉလႄႈ ယွၼ်ႉဝႃႈမိူၼ်ၸိူင်ႉၼင်ႇဝႃႈ ၵႂၢမ်းမၢၼ်ႈဝႃႈ ဢထုတေႇတႃႉၼႆႉ မွၵ်ႈၼၼ်ႉၵေႃႈ ဢမ်ႇၸႂ်ႈၶႃႈ။ ဢမ်ႇၸႂ်ႈၶႃႈ။ ၶဝ်တိုၼ်းယွၼ်းဝႃႈ ၵၶျိၼ်ႇသတဵတ်ႉၼၼ်ႉၼႃႇၼေႃႈ။ ဢေႃႈ ၵၶျိၼ်ႇသတဵတ်ႉ ၵၶျိၼ်ႇလႅၼ်းၼၼ်ႉၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢၼ်ၼႆႉ ၶဝ်ၵေႃႈၶႂ်ႈဢဝ် ၸႄႈတွၼ်ႈ ၵၢတ်ႇသႃ ၸႄႈတွၼ်ႈမၢၼ်ႈမေႃႇ ၸႄႈတွၼ်ႈ ၸႄႈၼႃး ဢေႃႈၶႃႈ တင်းၵၢတ်ႇသႃၼႆႉ ၶႂ်ႈဢဝ်ပဵၼ်ၸႄႈမိူင်းၶၢင်ၼၼ်ႉၼႃႇ။ ၵူၺ်းၼႃႇ ၵၢတ်ႇသႃၼႆႉသမ်ႉ သိုၵ်းမၢၼ်ႈ ၾၢႆႇလူင်ပွင်ၸိုင်ႈမၢၼ်ႈသမ်ႉ ၽွမ်ႉၸွမ်းႁေ ၸႄႈတွၼ်ႈၵၢတ်ႇသႃၼႆႉ ဢမ်ႇလႆႈပႃးမႃးၼၼ်ႉၼႃႇ။ ဢေႃႈ ၵတႃႇၶယႂ်ႇၼၼ်ႉၼႃႇ။ ဢေႃႈၶႃႈ။ ၵွပ်ႈၼၼ်လႄႈ ၵတႃႇၼႆႉၵေႃႈ တေႃႇထိုင်တေႃႈလဵဝ်ၼႆႉ ၶဝ်ၵေႃႈမႃးဝႃႈ ထုင်ႉၼႆႉၼႆႉ တၵ်းတေလႆႈပႃးၼႂ်းမိူင်းၶၢင်ၼႆႉ ယွၼ်ႉပိူဝ်ႈဝႃႈ ၽူႈၼမ်းၶၢင်ၼႆႉ ယွၼ်းၶဝ်ႈၼႂ်း ႁႂ်ႈပဵၼ်ၸႄႈမိူင်းၶၢင်မႃး ၸဵမ်မိူဝ်ႈၼၼ်ႉဝႃႈ။ ဢေႃႈ ၵွပ်ႈၼၼ်လႄႈ ပေႃးတူၺ်းၼႆ ၶၢင်ၵေႃႈ ၶႂ်ႈလႆႈသုၼ်ႇလႆႈ ႁႂ်ႈပဵင်းမိူင်းတႆး၊ ၶႅင်ၼႆႉၵေႃႈ ဢမ်ႇတူၵ်းဝႃႈ ၶႂ်ႈသုၼ်ႇလႆႈပဵင်းမိူင်းတႆး ၶႂ်ႈယွၼ်းသဵၼ်ႈတၢင်းလႄႈ ၵိူဝ်ၵူၺ်းဝႃႈၼႆ။ ဢေႃႈ ဝႃႈၼႆၵႂႃႇၼေႃႈ။ ဢေႃႈၶႃႈ။ ၵူၺ်းၼႃႇ ၽိူဝ်ႇတူၵ်းလူင်းလိၵ်ႈႁူမ်ႈမၢႆပၢင်လူင်ၸွမ်းၵၼ်ယဝ်ႉ ဢဝ် ၵေႃႇတင်ႈမီးမႃး ပိုင်းလၵ်းမိူင်း ပိုင်းငဝ်ႈပိုင်းမိူင်း 1947 ႁေ ၵေႃႇတင်ႈမိူင်းႁူမ်ႈၵၼ်မႃးယဝ်ႉၼႆၵေႃႈ ဢမ်ႇႁၼ်ထိုင်ဝႃႈ ပိုင်းလၵ်းမိူင်း 1947 ၼႆႉ တွၼ်ႈတႃႇၵူၼ်းမိူင်းတႆးႁဝ်းၼႆႉ ႁၢမ်းသုၼ်ႇလႆႈၼႃႇ ဢမ်ႇမီးသုၼ်ႇလႆႈသင် ဢမ်ႇပၼ်သုၼ်ႇလႆႈသင် ၶဝ်လႅၼ်ႁဝ်းၵႂႃႇၼၼ်ႉၼႃႇၼေႃႈ။ ဢေႃႈၶႃႈ။ ၵွပ်ႈၼၼ်လႄႈ ၸင်ႇမီးမႃး ၽဵင်းၵႂၢမ်းၼႆႉၵေႃႈ တွၵ်ႇတႃႇၸၢႆးၶမ်းလဵၵ်း ၸင်ႇတႅမ်ႈဝႃႈ လိၵ်ႈႁူမ်ႈမၢႆပၢင်လူင်ၼႆႉ မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းၵႂႃႇယဝ်ႉႁိုဝ်ၼႆ။ ဢေႃႈ ၽိူဝ်ႇ ၸိူဝ်းၼႆႉၵႂႃႇၼေႃႈ။ ဢေႃႈ မၼ်းၵေႃႈ ၶႃႈ ပဵၼ်ၵႂၢမ်းၸဵမ်မိူဝ်ႈပၢၼ်ၽွင်းၼၼ်ႉၼႃႇၼေႃႈ။ ဢေႃႈ ပေႃးယဝ်ႉ ၸဝ်ႈၼွႆႉသွႆးဢၼ်ႇတႃႇၵေႃႈ ဢွၼ်ၵူၼ်းၼုမ်ႇမိူင်းပၼ်ႇ 31 ၵေႃႉ ႁႂ်ႈၵေႃႈတႄႇတင်ႈၵၢၼ်လုၵ်ႉၽိုၼ်ႉ ႁႂ်ႈပဵၼ်မႃးလၢႆးလုၵ်ႉၽိုၼ်ႉၵႂႃႇ။ ဢေႃႈ ပဵၼ်မႃးလၢႆးလုၵ်ႉၽိုၼ်ႉ ဢၼ်ႁဝ်းဝႃႈ 68 ပီ လၢႆးလုၵ်ႉၽိုၼ်ႉ ဢၼ်ဝႃႈပဵၼ်ၼႆဢႃႈ။ ဢေႃႈ ၵူၺ်းၼႃႇ ဢၼ်ၶႃႈႁဝ်းၶႂ်ႈဝႃႈၼႆတႄႉၵေႃႈ လၢႆးလုၵ်ႉၽိုၼ်ႉ ဢၼ်ဝႃႈၼႆႉ မၼ်းဢမ်ႇၵွမ်ႉၵႃႈဝႃႈသိုၵ်းၵူၺ်းၶႃႈၵႃႈၼေႃႈ။ လၢႆးလုၵ်ႉၽိုၼ်ႉၼႆႉ ၸိူင်ႉၼင်ႇလုၵ်ႉၽိုၼ်ႉတၢင်းၵၢၼ်သိုၵ်းၼႆႉ ၵၢၼ်မိူင်းၼႆႉ ႁဝ်းတေလုၵ်ႉၽိုၼ်ႉၸိူင်ႉႁိုဝ်။ ဢေႃႈ ၼႆႉလမ်ႇလွင်ႈၶႃႈၼႃႇ။ ဢေႃႈၶႃႈ။ ၵၢၼ်မိူင်းတေလႆႈလုၵ်ႉၽိုၼ်ႉၸိူင်ႉႁိုဝ်လႃႇ၊ ၵၢၼ်ၸိူဝ်ႉၶိူဝ်းတေလႆႈလုၵ်ႉၽိုၼ်ႉၸိူင်ႉႁိုဝ်လႃႇ၊ ၵၢၼ်ပၢႆးမၢၵ်ႈမီးတေလႆႈလုၵ်ႉၽိုၼ်ႉၸိူင်ႉႁိုဝ်လႃႇ။ ပေႃးတေဝႃႈ ၵၢၼ်လုၵ်ႉၽိုၼ်ႉၼႆႉ မၼ်းလွတ်ႈမႃးႁႄႉၾၢႆႇၶႃႈၼႃႇ။ ဢေႃႈၶႃႈ။ ၵၢၼ်လိၵ်ႈလၢႆးၵေႃႈ လႆႈတႄႇမႃး၊ ၵၢၼ်လုၵ်ႉၽိုၼ်ႉၵေႃႈ လႆႈမၢင်ၵၼ် ၸဵမ်မိူဝ်ႈပၢၼ်လိၵ်ႈတႆး တူၼ်းသဵင်သၢမ်သဵင် ၵ ၵ ၵ ၼၼ်ႉႁေၵေႃႈ ၶိုၼ်ႈမႃးပဵၼ်တူၼ်းသဵင်ႁႃႈသဵင် ႁူၵ်းသဵင်။ တေႃႇထိုင်တေႃႈလဵဝ်ၵေႃႈ တိုၵ်ႉမၢင်ၵၼ်ဝႃႈ ယၵ်းၶိုၼ်ႈၼႆ ယၵ်းၸမ်ႈၼႆ ၵမ်ႈၽွင်ႈပႆဝႃႈ ၾႃႉၼႆ ၾႃႉၼႆ လႃႉၼႆ ရႃႉၼႆ ၸိူဝ်းၼႆႉၼႆႉ မၼ်းပဵၼ်ၵၢၼ်ဢၼ်လူဝ်ႇလႆႈသႂ်ႇၸႂ် ႁႂ်ႈၵေႃႈမူၼ်ႉမႄး ႁႂ်ႈမၼ်းပေႃးၶိုၼ်ႈယႂ်ႇ။ ပိူဝ်ႈတႃႇတေၶိုၼ်ႈယႂ်ႇၼႆႉ ပိူင်ၵဝ်ႇၼႆႉ ႁဝ်းလူဝ်ႇလႆႈႁတ်း သၢၼ်ၶတ်းဢႃႈ။ ဢၼ်ၼႆႉ မၼ်းပဵၼ်ၵၢၼ်လုၵ်ႉၽိုၼ်ႉဢေႃႈၶႃႈ။ ဢေႃႈၶႃႈ။ ပိူင်ၵဝ်ႇၼႆႉ ႁဝ်းလူဝ်ႇလႆႈသၢၼ်ၶတ်း၊ ပိူင်ဢၼ်လႆႈလွင်ႈလႆႈတႃၼႆႉ ႁဝ်းလူဝ်ႇလႆႈသၢၼ်ၶတ်းဢႃႈ။ ၸိူင်ႉၼၼ်ၼင်ႇၵဝ်ႇ ၵူၼ်းလူင်ဢၼ်လႆႈလွင်ႈလႆႈတႃၼႆႉၵေႃႈ ၵူၼ်းၼုမ်ႇလူဝ်ႇလႆႈသၢၼ်ၶတ်းဢႃႈ။ ယွၼ်ႉပိူဝ်ႈဝႃႈ ၵူၼ်းလူင်ၼႆႉ ပေႃးဢႃႇယု 70 ၼႆႉ တႃႇတေယူႇထႅင်ႈ 30 ပီ မၼ်းငၢႆႈဢႃႈ ႁႂ်ႈတဵမ် 100 ပီ။ ဢေႃႈၶႃႈ။ ပေႃးဢႃႇယု 70 ၶႃႈၼႃႇ။ ဢေႃႈၶႃႈ။ ပေႃးဢႃႇယု 80 ၶႃႈၼႃႇ တႃႇတေယူႇထႅင်ႈ 20 ပီၼႆႉတႄႉ ၶႂ်ႈဝူၼ်ႉယၢပ်ႇၼႃႇ။ ဢေႃႈ။ ယူႇလႆႈၵေႃႈ ႁူဝ်ၶဝ်ႇသၼ်ႇတိၼ်းတိၼ်းႁေ ႁူဝ်ၶဝ်ႇပႄႉတူဝ်ၵေႃႈ တူဝ်ဢမ်ႇပႄႉႁူဝ် သၼ်ႇတိၼ်းတိၼ်းႁေၼႆႉ မၼ်းပဵၼ်ထမ်ႇမတႃႇၶွင်လူၵ်ႈၶူင်းၵၢင်ၼေႃႈ။ ဢၼ်ၼႆႉ ႁဝ်းၵေႃႈဢမ်ႇသႄႉၵူၼ်းထဝ်ႈၵူၼ်းၵႄႇႁင်ၶႃႈၼေႃႈ။ ဢေႃႈၶႃႈ။ ၵူၺ်းၼႃႇ ၵူၼ်းၼုမ်ႇၼႆႉ တေပဵၼ်ၸဝ်ႈၶွင်ဝၢၼ်ႈမိူင်းၵႂႃႇတၢင်းၼႃႈၼႆႉ ၵၢၼ်လုၵ်ႉၽိုၼ်ႉၼႆႉ လမ်ႇလွင်ႈႁႅင်းၼႃႇ။ ဢေႃႈၶႃႈ ဢေႃႈၶႃႈ။ ၵၢၼ်လုၵ်ႉၽိုၼ်ႉၼႆႉ လမ်ႇလွင်ႈႁႅင်းၼႃႇ။ ႁဝ်းလူဝ်ႇႁတ်းလုၵ်ႉၽိုၼ်ႉ ၵူႈၽၢႆႇၵူႈပႃႇ ပႃးၸဵမ် ၵၢၼ်ႁႃငိုၼ်းႁႃတွင်းဢႃႈ ပိူၼ်ႈတႄႉၵေႃႈဝႃႈၼေႃႈ ဢီႈသင်ၶႃႈၵေႃႈ ၵမ်ႈၼမ်တႄႉၵေႃႈဝႃႈ ၵၢၼ်ႁဵတ်းသင်ၵေႃႈယဝ်ႉဝႃႈ မၼ်းလူဝ်ႇမီး မႃးၼႆႉ ၶဝ်ၵေႃႈဝႃႈ ပႃးၽႂ်လိူဝ်လုၵ်ႈ ၼႆႉငၢႆႈ ယိမ်းယဝ်ႉ မၼ်းၶျႃႉသျႃႉမႄႈ ႁဵတ်းၵၢၼ်ႁၢင်ႈႁႄႉၵေႃႈယဝ်ႉ တၵ်းတေလႆႈမီးလွၵ်းၸုၵ်းၵၢၼ်မိူင်းဢႃႈ။ ၼႆၼၼ်ႉၼႃႇ။ ဢေႃႈၶႃႈ။ ပေႃးမိူၼ်ၽႃႇသႃႇတၢင်ႇၶိူဝ်းၼႆတႄႉၵေႃႈ ပေႃးမိူၼ်ၽႃႇသႃႇတၢင်ႇဢၼ်ၼႆတႄႉၵေႃႈ ပေႃးဢမ်ႇၸႂ်ႈသဵင်ၽႃႇသႃႇၶဝ်ၶၢႆ ၶဝ်ဢမ်ႇၵႂႃႇသိုဝ်ႉၵိၼ်ၶႃႈလူး။ ပေႃးပဵၼ်တီႈၵိူဝ်းလီ တၢင်ႇၸုမ်းၵႂႃႇၼေႃႈ ၶဝ်ၵေႃႈဢမ်ႇလၢတ်ႈဢႃႈ။ ၵွပ်ႈၼၼ်လႄႈ တႆးႁဝ်းတႄႉၵေႃႈ ထိုဝ်သၢမ်မွၵ်ႈၼၼ်ႉၼႃႇ သွၼ်ႁႂ်ႈလႆႈဢိမ်ႇတွင်ႉ ႁႂ်ႈသၢၵ်ႈသႃႇလႃႈ သိုဝ်ႉၵူႈမဵဝ်းဢႃႈ သိုဝ်ႉၵူႈတီႈဢႃႈ။ လွၵ်းလိၼ်ၵေႃႈ တေႃႇၼင်ႇၼၼ်ၼႃႇ သွၼ်ႁႂ်ႈလႆႈငိုၼ်းၵႃႈၶၢႆတီႈတီႈ ႁႂ်ႈၵႂႃႇတီႈတီႈၵေႃႈ မၢင်ဝၢၼ်ႈၼႆႉၵေႃႈဝႃႈ ပေႃးဢမ်ႇၸႂ်ႈၵူၼ်းၶိူဝ်းၼၼ်ႉၶိူဝ်းၼႆႉ ဢမ်ႇၶၢႆပၼ်ၼႆ မီးမၢင်ဝဵင်းၼေႃႈ။ ဢေႃႈၶႃႈ။ မၢင်ဝဵင်းၼႆႉ ၼႆႉ ပေႃးႁၢမ်ႈ ပေႃးပဵၼ်ပီႈၼွင်ႉတႆးၼႆႉ ႁၢမ်ႈၶၢႆတီႈလိၼ် ပေႃးၶၢႆၵေႃႈ ပေႃးဢမ်ႇၸႂ်ႈတႆး ဢမ်ႇၶၢႆလႆႈ ၼႆ ၸိူဝ်းၼႆႉ ဢၼ်ၸိူဝ်းၼႆႉၼႆႉ မၼ်းပဵၼ်ၵၢၼ်တေႃႇသူႈမႃးမူတ်းဢႃႈ။ မၼ်းဢမ်ႇၵွမ်ႉၵႃႈပွင်ႇဝႃႈႁင်လႃႇၼႆ ၶႂ်ႈလႆႈငိုၼ်းပိူင်လဵဝ်ၶႃႈၼေႃႈ။ ဢေႃႈၶႃႈ။ ၵွပ်ႈၼင်ႇၼၼ်လႄႈ ၶေႃႈဢၼ်ထီႉၼႆႉၼႆႉ ၵၢၼ်ပူႇဝႃႈ ၵၢၼ်လုၵ်ႉၽိုၼ်ႉၼႆႉ မၼ်းၵႂၢင်ႈၵူင်ႁႅင်းၼႃႇ။ ပေႃးမိူၼ်ၸိူင်ႉၼင်ႇ တွၼ်ႈတႃႇသိုဝ်ႇၶၢဝ်ႇႁဝ်းၶႃႈၵေႃႈ လိူၼ်မေႇဝၼ်းထီႉ 3 ၼႆႉ ပဵၼ်ဝၼ်းလွတ်ႈလႅဝ်းသိုဝ်ႇၶႃႈၼႆႉ။ ဢေႃႈၶႃႈ။ ႁဝ်းၶႃႈၼႆႉ လွတ်ႈလႅဝ်းတႄႉဢဝ်ႁႃႉ၊ သိုဝ်ႇႁဝ်းတေႃႈလဵဝ်ၼႆႉ ႁဝ်းလွတ်ႈလႅဝ်းတႄႉဢဝ်ႁႃႉ။ ဢေႃႈၶႃႈ။ ႁဝ်းၶႃႈလႆႈႁတ်းၶၢမ်ႇၼမ်ႉ ႁတ်းၵိၼ်ၼမ်ႉၵိၼ်လိၼ် ဢမ်ႇၸႂ်ႈ ၽႂ်ၵူၼ်းမိူင်းတႆးၸုမ်းလႂ်ၵေႃႈယဝ်ႉ ဢၼ်ၼႆႉ တွၼ်ႈတႃႇၽူႈတွႆႇႁွၵ်ႈႁႂ်ႈၼႆ ပၼ်ၶဝ်ႈသၢၼ် ထူင်ၼႆႉ သၢမ်ထူင်ၼႆႉ ႁႂ်ႈသူလႆႈၵိၼ်လဵင်ႉၵၼ်ၵႂႃႇၼႆ ႁဝ်းဢမ်ႇသုင်ႇၺႃးၶႃႈလူး၊ ဢမ်ႇမီးၶႃႈလူး။ ဢေႃႈၶႃႈ။ ဢမ်ႇၸႂ်ႈၶႃႈႁိုဝ်။ ဢေႃႈၶႃႈ။ ၵူၺ်းၼႃႇ ဢၼ်ႁဝ်းႁဵတ်းၼႆႉ ႁဵတ်းတႃႇၵူၼ်းမိူင်းတႆး ပေႃးဢမ်ႇမီးၵူၼ်းမိူင်းတႆး ႁဝ်းဢမ်ႇယူႇလႆႈၼႆ။ ဢၼ်ႁဝ်းၵႂႃႇႁႃယွၼ်းငိုၼ်းဢူႈ ဢၼ်ႁဝ်းၵႂႃႇႁႃၸဝ်ႈတႃႇၼ တၢင်းမိူင်းဝၼ်းတူၵ်း ႁႂ်ႈမႃးၸွႆႈထႅမ်ႁဝ်းၼႆႉ ဢၼ်ပိူဝ်ႈတႃႇတေတွပ်ႇတႅၼ်းၵုင်ႇမုၼ်ၽႅၼ်ႇလိၼ်တီႈၵိူတ်ႇႁဝ်းၵူၺ်းၶႃႈၼႆႉ။ ႁဝ်းလူဝ်ႇလႆႈႁဵတ်းဢၼ်ၼၼ်ႉႁဵတ်းဢၼ်ၼႆႉၼႆ ၶဝ်ၵေႃႈဢမ်ႇဝႃႈႁဝ်းလူး ႁဝ်းလူး ၶႃႈလူး ၸဝ်ႈတႃႇၼၸိူဝ်းၼႆႉ။ ဢေႃႈၶႃႈ။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ဢေႃႈ ဢေႃႈ။ ၵူၺ်းၵႃႈ ဢၼ်ၶႃႈၶႂ်ႈဝႃႈၼႆႉ ၵူၼ်းမိူင်းႁဝ်းတႄႉၵေႃႈဝႃႈ ၸဝ်ႈၽူႈတွႆႇႁွၵ်ႈၼႆႉ မၼ်းၵိၼ်ငိုၼ်းၸုမ်းၼၼ်ႉၼႆ ၵိၼ်ငိုၼ်းၸုမ်းၼႆႉၼႆ ႁဝ်းႁတ်းၽႃႇၼမ်ႉ ၵိၼ်ၼမ်ႉၵိၼ်လိၼ်ၶႃႈလူး။ ႁဝ်းဢမ်ႇၵိၼ်ငိုၼ်းၸုမ်းၸိူင်ႉၼင်ႇဢၼ်သူၸဝ်ႈဝႃႈၼႆႉ ႁဝ်းဢမ်ႇၵိၼ်ငိုၼ်းၸုမ်းလႂ် ဢမ်ႇၵိၼ်ငိုၼ်းႁႂ်ႈဢဵတ်း။ ဢေႃႈၶႃႈ။ ပေႃးၵိၼ်ၼႆၵေႃႈ ႁဝ်းႁတ်းၵိၼ်ဢႃႈ။ ဢေႃႈၶႃႈ။ ႁဝ်းႁတ်းတႃႉဝႃႈ ၵူၼ်းၵေႃႉၼၼ်ႉလူးၵွၼ်ႇၼႃႇ။ ဢူဝ်ႇၶေႇ ပေႃးသူၼႄဝႃႈ ႁဝ်းၵိၼ်ငိုၼ်းတၢင်းၼၼ်ႉတၢင်းၼႆႉၼႆ သူႁႃသၢၵ်ႈသေႇမၼ်းႁေမႃး။ ဢေႃႈ။ ပေႃးဝႃႈႁၼ်ၼႆ ႁဝ်းၶႃႈတေယွမ်းႁပ်ႉၵူၺ်း။ ပေႃးဝႃႈႁႃဢမ်ႇႁၼ်ၼႆ တီႈဢေႇသုၼ်း မိူဝ်ႈၵူႈပွၵ်ႈ မိူဝ်ႈႁဝ်းဢိတ်ႇဢွၵ်ႇ ပပ်ႉမႅၵ်ႉၵႃႇသိၼ်း ၽူႈတွႆႇႁွၵ်ႈၼၼ်ႉ ႁဝ်းယၢမ်ႈလၢတ်ႈၼႃႇ။ ဢေႃႈၶႃႈ။ ႁဵတ်းၸဝ်ႈတႃႇၼ မႅၵ်ႉၵႃႇသိၼ်း ၽူႈတွႆႇႁွၵ်ႈႁဝ်း တႃႇလိူၼ်ၵေႃႈလႆႈဢႃႈ ပပ်ႉလဵဝ်။ ဢိတ်ႇဢွၵ်ႇပပ်ႉလဵဝ်။ ႁဵတ်းၸဝ်ႈတႃႇၼ ပပ်ႉႁဝ်းပပ်ႉၵေႃႈလႆႈ။ ဢၼ်ၼႆႉ ၶဝ်ၵေႃႈတေလႆႈ ၶဝ်ၵေႃႈတေတွပ်ႇပၼ်ၵွၼ်ႇ။ ပပ်ႉဢၼ်ၼႆႉၼႆႉ ပဵၼ်ၸဝ်ႈတႃႇၼၵေႃႉၼႆႉၵေႃႈ လူႇလႄႈ ဢိတ်ႇဢွၵ်ႇပဵၼ်မႃး။ ၸိူင်ႉၼၼ် ၼင်ႇၵဝ်ႇဝႃႈ တေႃႈလဵဝ်ၵေႃႈလႆႈဢႃႈ ၼႆ။ ပေႃးဝႃႈ ႁတ်းထတ်းဝႃႈ ႁဝ်းၼႆႉ ၵိၼ်ငိုၼ်းၸုမ်းၼၼ်ႉၸုမ်းၼၼ်ႉ ပေႃးမႃးထတ်းႁၼ်ၼႆ ႁဵတ်းၸိူင်ႉႁိုဝ်ႁဝ်းၵေႃႈလႆႈ။ ဢေႃႈၶႃႈ။ လိုပ်ႈၵူၼ်းဢွၵ်ႇၵၢၼ်မူတ်းၵေႃႈလႆႈ။ ဢေႃႈၶႃႈ။ ဢမ်ႇလူဝ်ႇႁဵတ်းၵၢၼ်ၼႆၵေႃႈလႆႈ ၼေႃႈ။ ဢေႃႈၶႃႈ။ ၵူၺ်းၼႃႇ ပေႃးဢမ်ႇထတ်းႁၼ်ၼႆတႄႉၵေႃႈ ႁတ်းၼႄ လဵင်ႉၶဝ်ႈၵူၼ်းႁဵတ်းၵၢၼ် ၽူႈတွႆႇႁွၵ်ႈလိူၼ်ၼႆၵေႃႈလႆႈ။ ဢေႃႈၶႃႈ။ ပၼ်ငိုၼ်းလိူၼ် ၽူႈတွႆႇႁွၵ်ႈလိူၼ်ၵေႃႈလႆႈ။ ဢေႃႈၶႃႈ။ ၵူၼ်းႁဵတ်းၵၢၼ်တင်းသဵင်ႈၸိူဝ်းၼႆႉ ပၼ်ငိုၼ်းလိူၼ်ၵေႃႈလႆႈ။ ၽႂ်ႁတ်းတႃႉၵေႃႈမႃးလႃႈ။ ဢေႃႈၶႃႈ။ ႁဝ်းပၼ်ထတ်းငိုၼ်းၶဝ်ႈငိုၼ်းဢွၵ်ႇႁဝ်းမူတ်းမူတ်းဢႃႈ။ မႃးပၼ်ငိုၼ်းလိူၼ်ႁဝ်း ၸၢၵ်ႇၵူၼ်းႁဵတ်းၵၢၼ်တင်းမူတ်း ဢၼ်ပၼ်ႇငၢၼ်း တီႈၵၢၼ်ၽူႈတွႆႇႁွၵ်ႈၼႆႉ ပေႃးမၼ်းမႃးပဵၼ်ၵူၼ်းႁဵတ်းၵၢၼ်ၼႆႉ မၼ်းၵေႃႈတေႁူႉၵမ်းလဵဝ်ဢႃႈ ဝႃႈမၼ်းမႃးပၼ်ငိုၼ်းႁဝ်း ငိုၼ်းၼႆႉ ၸၢႆႇၵႃႈလႂ် ဢွၵ်ႇၵႃႈလႂ်ၼႆ တႃႇလိူၼ်ၼိုင်ႈဝႆႉ ၵႃႈၼမ်ႉသဵင်ႈၵႃႈႁိုဝ် ၵႃႈၾႆးသဵင်ႈၵႃႈႁိုဝ် ၵႃႈၼႅတ်ႉၵႃႈႁိုဝ် ငိုၼ်းလိူၼ်ၵႃႈႁိုဝ် ၵႃႈဢၼ် ၵူၼ်းၸွႆႈသူင်ႇၶၢဝ်ႇၵႃႈႁိုဝ်ၼႆ မႃး ယႃႇပေထတ်းသၢင်လၢႆလၢႆ ယႃႇပေပွင်ႉလၢႆလၢႆ။ ႁဝ်းၶႃႈၼႆႉ မိူၼ်ၸိူင်ႉဝႃႈၼၼ်ႉၼႃႇၼေႃႈ ပိူဝ်ႈတႃႇလွတ်ႈလႅဝ်းထၢင်ႇႁၢင်ႈသိုဝ်ႇၼႆႉ ႁဝ်းၶႃႈၸုၵ်းပႃးတူဝ်ၼႆႉဢႃႈ။ ဢေႃႈ ႁဝ်းၶႃႈလႆႈတေႃႇ လႆႈ ပိူဝ်ႈတႃႇလွတ်ႈလႅဝ်းသိုဝ်ႇၼႆႉ ႁဝ်းၶႃႈၵေႃႈလႆႈလုၵ်ႉၽိုၼ်ႉလွင်ႈၼႆႉဢႃႈ။ ဢေႃႈၶႃႈ။ လုၵ်ႉၽိုၼ်ႉႁူၼူၵ်ႇတႃတၼ်ဢႃႈ ပေႃးလႆႈဝႃႈသိုဝ်ႈ။ ဢေႃႈၶႃႈ။ လုၵ်ႉၽိုၼ်ႉလွင်ႈႁူၼူၵ်ႇတႃတၼ်ၼင်ႇႁိုဝ် ပေႃးတေလႆႈႁဵတ်းၵၢၼ်လႆႈလွတ်ႈလွတ်ႈလႅဝ်းလႅဝ်း လွတ်ႈလႅဝ်းထၢင်ႇႁၢင်ႈၵႂႃႇၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ ၵွပ်ႈၼင်ႇၼၼ်ၼႆႉ ယူႇတီႈၶုၼ်သုၼ်ႇတူဝ်ၶႃႈတႄႉၵေႃႈဝႃႈ ၵၢၼ်လုၵ်ႉၽိုၼ်ႉၼႆႉတႄႉၵေႃႈ ဢမ်ႇၵွမ်ႉၵႃႈဝႃႈ ၶႂ်ႈႁၼ်ဝႃႈ ႁႂ်ႈႁၼ်ဝႃႈ ယိပ်းၵွင်ႈၵၢင်ႇႁႂ်ႈလုၵ်ႉၽိုၼ်ႉၵွၼ်ႇ ၸင်ႇၵွႆႈလုၵ်ႉၽိုၼ်ႉ။ မဵဝ်းလဵဝ်ၵူၺ်း။ ဢေႃႈၶႃႈ ၵၢၼ်လုၵ်ႉၽိုၼ်ႉၼႆႉ မၼ်းလူဝ်ႇၵူႈၽၢႆႇၶႃႈၵၼ်ၼေႃႈ။ ဢေႃႈၶႃႈ ဢေႃႈၶႃႈ။ ၵမ်းမႃးၵေႃႈ လၢတ်ႈထႅင်ႈၵွၼ်ႇၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ။ ယဝ်ႉၵေႃႈၶႃႈ မိူဝ်ႈၽူႈၵုမ်းထၢတ်ႈၶႃႈ ဢိင်ၼိူဝ်ၵၢၼ်ဢၼ်ႁဝ်းၶႃႈမီးမႃး ဢွၼ်ၵၼ်တႄႇတင်ႈမႃး ၵၢၼ်လုၵ်ႉၽိုၼ်ႉၼႆႉ တေႃႇထိုင်ဝၼ်းမိူဝ်ႈၼႆႉၼႆႉ ႁဝ်းၶႃႈၵေႃႈယၢင်ႈမႃးယဝ်ႉ ၶၢဝ်းတၢင်း 68 ပီၼႆႉ ပေႃးယူႇတီႈၽူႈၵုမ်းထၢတ်ႈယဝ်ႉၼႆႉ ဢိင်ၼိူဝ်ၵၢၼ်လုၵ်ႉၽိုၼ်ႉၼႆႉ ႁဝ်း ၵူၼ်းၼုမ်ႇႁဝ်းၶႃႈ ဝၼ်းမိူဝ်ႈၼႆႉၼႃႇ လွင်ႈဢၼ်ႁဝ်းၶႃႈထုၵ်ႇလီလဵပ်ႈႁဵၼ်းၼိူဝ်မၼ်းၼႆႉ မၼ်းမီးဢီႈသင်ၶႃႈ။ ဢူဝ်း ပေႃးလၢတ်ႈၼႆတႄႉၵေႃႈ လၢတ်ႈဢမ်ႇသုတ်းဢမ်ႇသဵင်ႈၶႃႈဢေႃႈ။ ဢေႃႈၶႃႈ။ လၢတ်ႈဢမ်ႇသုတ်းဢမ်ႇသဵင်ႈဢေႃႈ။ မိူၼ်ၸိူင်ႉၼင်ႇ ယွၼ်ႉပိူဝ်ႈ ပေႃးဢမ်ႇမီးၵၢၼ်လုၵ်ႉၽိုၼ်ႉၼႆၵေႃႈ ၸိူဝ်ႉၶိူဝ်းႁဝ်းၶႃႈၼႆႉ တေမိူၼ်ႁိုဝ်ၵႂႃႇ ႁဝ်းၶႃႈၵေႃႈဢမ်ႇႁူႉ။ ၶၢဝ်းတၢင်း 50-60 ပီၼႆႉ ပိူၼ်ႈၵေႃႈတေယဵပ်ႇႁဝ်း ပေႃးတၼ်း ဝူဝ်းယဵပ်ႇႁၢႆ ၵႂၢႆးယဵပ်ႇၼႅၼ်ႈႁိုဝ်ၵေႃႈဢမ်ႇႁူႉၼေႃႈ။ ပိူၼ်ႈတေတဵၵ်းတဵင်ႁဝ်းၸိူင်ႉႁိုဝ်ၵေႃႈဢမ်ႇႁူႉ။ ယွၼ်ႉပိူဝ်ႈမီးၸုမ်းလုၵ်ႉၽိုၼ်ႉၼႆႉ ပိူၼ်ႈၵေႃႈႁၼ်ၵႃႈၶၼ်ႁဝ်းဢႃႈ။ ဢေႃႈၶႃႈ။ ပိူၼ်ႈၵေႃႈႁၼ်ၵႃႈၶၼ်ႁဝ်းဢႃႈ။ ၵၢၼ်လုၵ်ႉၽိုၼ်ႉၼႆႉ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇၼေႃႈ၊ ဢမ်ႇၵွမ်ႉၵႃႈဝႃႈၵၢၼ်သိုၵ်းၵူၺ်း၊ ၵၢၼ်မိူင်းၵေႃႈ တေႃႇၼင်ႇၼၼ်ၼႃႇ။ ပေႃးဢမ်ႇမီးပႃႇတီႇၵၢၼ်မိူင်း ဢၼ်ႁတ်းဢၼ်ႁၢၼ်ၸိူဝ်းၼႆႉၼႆ ပိူၼ်ႈတေႁၼ်ၼႆႉ ၼႃႈတႆးၼႂ်းၵၢၼ်မိူင်း။ ဢမ်ႇၸႂ်ႈၶႃႈ။ ဢေႃႈၶႃႈ။ ပေႃးဢမ်ႇမီးၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉ လုၵ်ႉၽိုၼ်ႉၵေႃႈ ၸွင်ႇပိူၼ်ႈတေႁၼ်ႁိုဝ်ဝႃႈ ၼႆႉ ၵူၼ်းၶိူဝ်းယႂ်ႇၶိူဝ်းလူင် မီးတပ်ႉသိုၵ်းၶၢင်ႈၵူၺ်း ၵႅတ်ႇၵင်ႈယိူင်းဢၢၼ်း ၵႅတ်ႇၵင်ႈၸိူဝ်ႉၶိူဝ်းၼႆႉ ၸိူဝ်းၼႆႉ။ သမ်ႉထႅင်ႈဢၼ်ၼိုင်ႈၼႆႉ ဢၼ်တႅၵ်ႈၼိူင်းဢမ်ႇလႆႈၵႃႈၶၼ်ႁႂ်ႈဢိတ်းၼႆႉ ၶဝ်ၸဝ်ႈဢၼ်ၸိူဝ်းဢၼ်မႃးယိပ်းၵွင်ႈၵၢင်ႇႁႂ်ႈလုၵ်ႉၽိုၼ်ႉ ၸိူဝ်းဢၼ်ပွႆႇပႅတ်ႈလုၵ်ႈပႅတ်ႈမေးႁႂ်ႈႁဵတ်းၵၢၼ်မိူင်း ႁႂ်ႈပေႃးလႆႈယွမ်းတူၵ်းၶွၵ်ႈၵႂႃႇ ႁႂ်ႈတၢႆၵႂႃႇၼႂ်းၶွၵ်ႈၸိူဝ်းၼႆႉၼႆႉ ဢၼ်ၸိူဝ်းၼႆႉၼႆႉ တႅပ်းတတ်းၵႃႈၶၼ်ဢမ်ႇလႆႈႁႂ်ႈဢိတ်းဢႃႈ။ ဢေႃႈၶႃႈ။ တႅၵ်ႈၼိူင်းၵေႃႈဢမ်ႇလႆႈႁႂ်ႈဢိတ်းဢႃႈ။ ႁဝ်းၶႃႈၶဝ်ၸိူဝ်းၼႆႉၼႆႉ မၼ်းပဵၼ် မွၵ်ႈလိၼ်ၼႆႉၵေႃႈ မွၵ်ႈၸပ်းၼႂ်းၵႄႈၼဵပ်ႉတိၼ်ၼဵပ်ႉမိုဝ်းဢွၼ်ႇၶဝ်ၸဝ်ႈၵေႃႈ ပေႃးတႅၵ်ႈၵၼ်။ ဢေႃႈ ၶဝ်ၸဝ်ႈၸိူဝ်းၼႆႉ မီးၵုင်ႇမုၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်းၼႃႇ။ ဢေႃႈၶႃႈ။ ပႃးတင်းပဵၼ်တူဝ်ယၢင်ႇလီၼႃႇ။ ဢေႃႈၶႃႈ။ ပႃးတင်းဢၼ်တၢႆယူႇၼႃႈသိုၵ်းၸိူဝ်းၼႆႉ။ ပႃးတင်းဢၼ်တၢႆယူႇၼႃႈသိုၵ်းၸိူဝ်းၼႆႉ။ ဢေႃႈၶႃႈ။ ပႃးတင်းဢၼ်တၢႆၼႃႈသိုၵ်းၸိူဝ်းၼႆႉ မၼ်းပဵၼ်တူဝ်ယၢင်ႇလီတွၼ်ႈတႃႇ ၵူႈၵေႃႉၵၼ်ၼေႃႈ။ ဢေႃႈၶႃႈ။ တေႃႈလဵဝ်ၼႆႉ ႁမ်ႉပေႃးဝႃႈ ဢမ်ႇလႆႈဢၼ်ၼၼ်ႉ ႁဵတ်းဢၼ်ၼႆႉ ပေႃးဢမ်ႇလႆႈဢၼ်ၼၼ်ႉ ႁဵတ်းဢၼ်ၼႆႉၼႆ သုၼ်ႇလႆႈၵေႃႈ ယွၼ်းဢၼ်ႁၢင်ႈၼႆႉၼႆ မၼ်းဢမ်ႇယွမ်းပိုၼ်ႉပွႆႇပုၼ်ႈၼီႈသုၼ်ႇတူဝ် ပဵင်းၼင်ႇၸိူင်ႉၼင်ႇၶဝ်ၸဝ်ႈၸိူဝ်းၼႆႉၶႃႈလူး။ ၵူၺ်းၼႃႇ တွၼ်ႈသွၼ်ဢၼ်ႁဝ်းၶႃႈဝႃႈၼႆႉ ဢၼ်လႆႈတၢႆတႃႇၼႃႈသိုၵ်းၼႆႉ ၶဝ်လႆႈတၢႆၼႆႉ ၶဝ်ၵိုင်ႇဢဝ်ႁႃႉ။ ဢၼ်ၶဝ်လႆႈတၢႆၵႂႃႇၼႆႉ ၵူၼ်းမိူင်းၸွင်ႇလႆႈၶၢမ်ႇၽွၼ်းလီမၼ်းဢဝ်ႁႃႉၼႆ လီထတ်းသၢင်တူၺ်းၶိုၼ်းယူႇ။ ဢေႃႈၶႃႈ။ လုၵ်ႈလၢင်းႁဝ်းၵေႃႉၼိုင်ႈ လႆႈၵႂႃႇတၢႆၼႃႈသိုၵ်းဢႃႈ။ ပေႃးပဵၼ်ပိူၼ်ႈၼႆႉၵေႃႈ ပိူၼ်ႈသိမ်းဢဝ်လိၼ် သိမ်းဢဝ်ဝဵင်းမၼ်းလႆႈလႄႈ။ ဢေႃႈ ဢေႃႈ။ ဢၼ်ႁဝ်းၵႂႃႇတၢႆၼႆႉ ၵူၼ်းမိူင်းလႆႈၸၢမ်ႇပူၺ်ဢီႈသင်ၼႆ လီထတ်းသၢင်။ ဢၼ်ၼႆႉ ဢဝ်ၵၢၼ်လုၵ်ႉၽိုၼ်ႉ။ ဢေႃႈၶႃႈ။ ပေႃးႁၼ်ထိုင်ဝႃႈ ၶဝ်ၸိူဝ်းၼႆႉတႄႉ ဢၢင်ႈၵၢၼ်လုၵ်ႉၽိုၼ်ႉၵႆႉလူင်ၼႆၼႆႉ ၶႃႈႁၼ်ထိုင်ဝႃႈ ပေႃႈမႄႈၵူၼ်းမိူင်း ပႃးၸဵမ်ၵူၼ်းၼုမ်ႇပၢၼ်တေႃႈလဵဝ်ၼႆႉ လူဝ်ႇႁတ်းလုၵ်ႉၽိုၼ်ႉၶိုၼ်းၼႃႇ။ ဢဝ်လုၵ်ႈလၢင်းႁဝ်းၶႃႈၵႂႃႇႁၢပ်ႇၵၢၼ်ၸိူဝ်ႉၸၢတ်ႈၼႆႉ ၸွင်ႇႁဵတ်းၵၢၼ်လုၵ်ႉၽိုၼ်ႉတႄႉတႄႉ။ ပေႃးတေၵႂႃႇတၢႆၼႆ ပေႃးလႆႈတၢႆၼႃႈသိုၵ်းၼႆၵေႃႈ လႆႈတၢႆတၢင်းၼႃႈၼႆၵေႃႈ ဢၼ်လႆႈတၢႆၵႂႃႇၼႆ ၸွင်ႇၵူၼ်း ဢၼ်ၶဝ်ဝႃႈၵႅတ်ႇၵင်ႈပၼ်ၵူၼ်းဝၢၼ်ႈၵူၼ်းမိူင်းၼႆ ၸွင်ႇၵူၼ်းမိူင်းႁမ်ႉလႆႈႁပ်ႉၵႅတ်ႇၵင်ႈတႄႉ။ ၸွင်ႇၵူၼ်းမိူင်းလႆႈၽွၼ်းလီမၼ်းၼၼ်ႉၼႃႇၼေႃႈ ၶႂ်ႈဝႃႈ။ ဢေႃႈၶႃႈ။ ဢၼ်ၼႆႉမၼ်းလမ်ႇလွင်ႈႁႅင်းၼႃႇ။ ပေႃးႁၼ်ထိုင်ဝႃႈ မၼ်းၶဝ်ႈတၢင်းတိုဝ်းၼႆၵေႃႈ မိူၼ်ၸိူင်ႉႁဝ်းၶႃႈယၢမ်ႈဝႃႈၼႃႇ သိုၵ်းၸုမ်းၼႆႉ ပေႃးမၼ်းလီတႃႇၸိူဝ်ႉၸၢတ်ႈဝၢၼ်ႈမိူင်း ဢၼ်ဝႃႈၼႆ ၸဝ်ႈတူၼ်ၶူးၶဝ်ၸဝ်ႈ ရႁၢၼ်းသင်ႇၶႃႇၶဝ်ၸဝ်ႈၵေႃႈ ႁူႉလူး။ ပိူၼ်ႈတင်းမိူဝ်ႈပၢၼ်ဢင်းၵိတ်ႉၵေႃႈ မီးမႃးၼႃႇ။ ဢၼ်ၼႆႉ ၶဝ်ၼႆႉ မၼ်းလီတႃႇၸိူဝ်ႉၸၢတ်ႈဝၢၼ်ႈမိူင်း ဢၼ်ၼႆႉၼႆႉ ပိူၼ်ႈဢၼ်ၼႆႉ ယႃႇၵႂႃႇတုင်းသွမ်းႁိူၼ်းမၼ်းလႃႈ ၶွမ်ႈသပိတ်ႈပႅတ်ႈၼႆႉ တၢႆဢမ်ႇၵႂႃႇသုၽၢပ်ႈဢၼ်ၼေႃႈ။ ဢေႃႈ ဢေႃႈ။ ဢၼ်ၼႆႉဢႃႈ သင်ႇၶႃႇၵေႃႈ လူဝ်ႇလုၵ်ႉၽိုၼ်ႉၼၼ်ႉ ႁဝ်းဝႃႈၼႆ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ပေႃႈမႄႈလုၵ်ႈလၢင်းၵေႃႈ လူဝ်ႇလႆႈလုၵ်ႉၽိုၼ်ႉၼၼ်ႉၼႆႉ။ တီႈဢဝ်လုၵ်ႈဢဝ်လၢင်းႁဝ်းၵႂႃႇ ၸွင်ႇမၼ်းၵႂႃႇႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းတႄႉတႄႉ၊ ၸွင်ႇမၼ်းတေၵႂႃႇၵႅတ်ႇၵင်ႈပၼ်သုၼ်ႇလႆႈႁဝ်းတႄႉတႄႉ။ တူင်ႈႁႆႈတူင်ႈၼႃးႁဝ်း ၸွင်ႇမႃးၵႅတ်ႇၵင်ႈပၼ်ႁိုဝ်။ ပၢႆးမၢၵ်ႈမီးႁဝ်း ၸွင်ႇမႃးၵႅတ်ႇၵင်ႈပၼ်ႁိုဝ်။ ၶူဝ်းႁိူၼ်းၶူဝ်းယေးႁဝ်း ၸွင်ႇမႃးၵႅတ်ႇၵင်ႈပၼ်ႁိုဝ်။ ႁႆႈၼႃးႁဝ်း ၸွင်ႇမႃးၵႅတ်ႇၵင်ႈပၼ်ႁိုဝ်။ တေသူင်ႇလုၵ်ႈလၢင်းႁဝ်းၵႂႃႇ မၼ်းၵႅတ်ႇၵင်ႈလႆႈၼႆတႄႉၵေႃႈ ၶႃႈဝႃႈလီဝူၼ်ႉၼႃႇ။ ဢေႃႈၶႃႈ။ လီဝူၼ်ႉၼႃႇ။ မိူၼ်ၸိူင်ႉၼင်ႇ ဢၼ်ၸုမ်း ဢၼ်ပေႃးၽႃႇမႆႉဢမ်ႇဝေႇတႃလႆႈၵေႃႈ မိူၼ်ၸိူင်ႉၼင်ႇ ၸုမ်းသိုၵ်းတႆးသွင်ၸုမ်း ဢၼ်ၵႂႃႇပူၼ်ႉမႃးၼႆႉ ယိုဝ်းၵၼ်တၢႆၶိုၼ်းၼႆ လွင်ႈၸိူဝ်းၼႆႉ ပႃးထႅင်ႈၶႃႈလူး။ ပေႃးတေဝႃႈလႆႈၵေႃႈ ဢၼ်ယဝ်ႉမႃး ယဝ်ႉမႃးၶႃႈၼေႃႈ။ ႁဝ်းၵေႃႈ ဢေႃႈၶႃႈ ၶႂ်ႈဝူၼ်ႉဝႃႈ ၶႂ်ႈႁႂ်ႈမၼ်းလီလိူဝ် လီသေဢွၼ်တၢင်းသေၵဝ်ႇၶႃႈၼေႃႈ။ ဢေႃႈၶႃႈ။ ဢၼ်ဝႃႈလီသေဢွၼ်တၢင်းသေၵဝ်ႇ လူဝ်ႇမီးလွင်ႈတႅၵ်ႇလႅင်းဢႃႈ။ ဢေႃႈ ဢေႃႈ ဢေႃႈ။ တေဢဝ်ၼႆႉၵႂႃႇၼႆႉ မိူၼ်ၸိူင်ႉၼင်ႇ ၸုမ်းၼိုင်ႈၵေႃႈလၢတ်ႈၼႃႇ တေဢဝ်ၼႃႈဢူၵ်းႁဵတ်းတမ်ႇတိူင်း ႁႂ်ႈၵႅတ်ႇၵင်ႈပၼ် ပေႃႈမႄႈၵူၼ်းဝၢၼ်ႈၵူၼ်းမိူင်းၼႆႉ။ ပေႃႈမႄႈၵူၼ်းဝၢၼ်ႈၵူၼ်းမိူင်းၼႆႉ သိုၵ်းတၢင်ႇၸုမ်းမႃးယိုတ်းတီႈလိၼ် တူင်ႈႁႆႈတူင်ႈၼႃးၵႂႃႇၼႆႉ ၶဝ်ၵႅတ်ႇၵင်ႈၸွႆႈဢီႈသင် ၼႆဢႃႈ ၼေႃႈ ၶႃႈၶႂ်ႈဝႃႈၼႆႉ။ ဢေႃႈၶႃႈ ဢေႃႈၶႃႈ။ ယွၼ်ႉပိူဝ်ႈႁဝ်းႁႂ်ႈၸွင်ႇၵူၼ်းဝၢၼ်ႈၵူၼ်းမိူင်းလႆႈပၢႆႈ။ ဢေႃႈ။ ယွၼ်ႉပိူဝ်ႈႁဝ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ လူဝ်ႇလႆႈၵျေႃႇဝႆႉ။ ႁဝ်းတၢႆၵႂႃႇ ၵူၼ်းဝၢၼ်ႈၵူၼ်းမိူင်းၼႆႉ ႁႂ်ႈပေႃးလႆႈႁူႉဝႃႈ ဢလူဝ်း တၢႆတၢင်ႁဝ်းၼႆႉ ၼမ်ႉတႃပေႃးတူၵ်းယွၼ်ႉၼႃႇ လီသေလၢႆၼၼ်ႉၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢၼ်ၼႆႉ ပေႃးတၢႆၼႆၵေႃႈ ႁႂ်ႈတၢႆမီးၵႃႈၶၼ်ၼႃႇၼေႃႈ။ ဢေႃႈၶႃႈ။ လီသေလၢႆ တေႃႈလဵဝ်ၼႆႉ ၶႂ်ႈဝႃႈတႄႉၵေႃႈ ပိူင်ဢၼ်ပဵၼ်ယူႇၸိူဝ်းၼႆႉၼႆႉ မၼ်းဢမ်ႇၵွမ်ႉၵႃႈဝႃႈ ဢၼ်ၵၢၼ်လုၵ်ႉၽိုၼ်ႉဢၼ်ႁဝ်းလၢတ်ႈၼႆႉ မၼ်းဢမ်ႇၵွမ်ႉၵႃႈဝႃႈ လူဝ်ႇလႆႈယိပ်းၵွင်ႈၵၢင်ႇႁႂ်ႈလုၵ်ႉၵႂႃႇယိုဝ်းၽူႈၶဵၼ်ၼႃႇ။ ၵၢၼ်လုၵ်ႉၽိုၼ်ႉၼႆႉ လွင်ႈဢၼ်တြႃးၼႂ်းၸိူဝ်ႉၶိူဝ်းႁဝ်းၼႆႉ မီးသင်၊ လွင်ႈဢၼ်ဢမ်ႇၸိုဝ်ႈဢမ်ႇၸႂ်ႈၼႂ်းၸိူဝ်ႉၶိူဝ်းႁဝ်းၼႆႉ မီးသင်၊ လွင်ႈဢၼ်ဢမ်ႇၸိုဝ်ႈဢမ်ႇၸႂ်ႈၼႂ်းသႃႇသၼႃႇႁဝ်းၼႆႉ မီးသင်။ တွင်းၶဝ်ႁဵတ်းၸွမ်းၵၢၼ်ၶဝ်တႄႉတႄႉဝႃႈဝႃႈ ၼၼ်ႉၶႃႈ လမ်ႇလွင်ႈ။ ဢေႃႈၶႃႈ။ ၼၼ်ႉၼႃႇ လမ်ႇလွင်ႈႁႅင်းၼႃႇ။ ႁဵတ်းမုၼ်ၸဝ်ႈ ႁႄႉၸွင်သင်ႇသွၼ်ဢွၼ်လီ ႁႂ်ႈၵူၼ်းဝၢၼ်ႈၵူၼ်းမိူင်း ပႆထိုင်သဵၼ်ႈတၢင်း လွင်ႈၵတ်းယဵၼ်တႄႉႁႃႉ။ ၼၼ်ႉၼၼ်ႉၼႃႇ။ ဢေႃႈၶႃႈ။ ႁဵတ်းသိုၵ်းႁႄႉၸွင်ၵႅတ်ႇၵင်ႈပၼ်သူၼႂ်းၵူၼ်းဝၢၼ်ႈၵူၼ်းမိူင်းတႄႉႁႃႉ ၼၼ်ႉၼႃႇ။ ဢေႃႈၶႃႈ။ ႁဵတ်းၵၢၼ်သိုဝ်ႇၶၢဝ်ႇ ႁႂ်ႈမိူၼ်ၸိူင်ႉၼင်ႇႁဝ်းၶႃႈၼႆႉၵေႃႈ ၸွင်ႇႁဝ်းႁဵတ်းၵၢၼ်သိုဝ်ႇၶၢဝ်ႇ လွတ်ႈလႅဝ်းလႆႈတႄႉႁႃႉ ၼၼ်ႉၼႃႇ။ ၸွင်ႇႁဝ်းႁဵတ်းတႄႉႁႃႉ။ ႁဝ်းၼႆႉ ႁဝ်းယုမ်ႇယမ်ဝႃႈ ႁဝ်းႁဵတ်းတႄႉၶႃႈလႄႈၼေႃႈ။ ဢေႃႈၶႃႈ။ ၵူၺ်းၼႃႇ ပေႃးၶႂ်ႈထတ်းတႄႉ မိူၼ်ၸိူင်ႉႁဝ်းဝႃႈၼၼ်ႉၼႃႇ။ ဢေႃႈၶႃႈ။ မႃးထတ်းလႆႈ။ ၵူၺ်းၼႃႇ ပေႃးဝႃႈႁၼ်တၢင်းၽိတ်းၼႆၵေႃႈ လိုပ်ႈဢွၵ်ႇ ပူတ်းဢွၵ်ႇပႅတ်ႈ ႁႂ်ႈၵိုတ်းလႃႈ သူပိုၼ်ၽၢဝ်ႇလူၺ်ႈ ႁဝ်းၵေႃႈတေပိုၼ်ၽၢဝ်ႇပၼ်ၵူၺ်း။ ၵူၺ်းၼႃႇ ပေႃးဢမ်ႇႁၼ်ၼႆတႄႉၵေႃႈ ႁပ်ႉႁဵတ်းၸဝ်ႈတႃႇၼဢွၼ်ႇႁႂ်ႈလိူဝ်လႄႈ။ ဢေႃႈၶႃႈ။ ႁဝ်းၶႃႈ မႅၼ်ႈမေႃႁပ်ႉထတ်းၼၼ်ႉၼႃႇၼေႃႈ။ ဢေႃႈၶႃႈ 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 ၽူႈၵုမ်းထတ်းၶႃႈ။ ယဝ်ႉၶႃႈ ထႅင်ႈၶေႃႈၶႃႈ ၽူႈၵုမ်းထတ်းၶႃႈ။ ပေႃးမႃးတူၺ်းၶိုၼ်းၼႆႉၼႆ ႁဝ်းၶႃႈလူဝ်ႇလႆႈထတ်းသၢင်တူၺ်းဝႃႈ လွင်ႈယုပ်ႈယွမ်းၼၼ်ႉၶႃႈၼေႃႈ။ ႁဝ်းၶႃႈ ၸွမ်းၼင်ႇၶေႃႈၵႂၢမ်းဢၼ်ၵုၼ်းလူင်ႁဝ်းၶႃႈ ယၢမ်ႈမႃးဝႃႈ ၽႅၼ်ၸတ်းထတ်းမေးၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းၶႃႈမႃးဢိင်ၼိူဝ်ၶေႃႈၵႂၢမ်းဢၼ်ဝႃႈ ၽႅၼ်ၸတ်းထတ်းမေးဢၼ်ဝႃႈၼၼ်ႉ ႁဵဝ်ၵေႃႈ ယိူင်းဢၢၼ်းၼႆႉၵေႃႈ တေတင်ႈမႃးၶႃႈ။ ဝၼ်းထီႉ 21 လိူၼ်မေႇ 1958 ၼႆႉၵေႃႈ ဢွၼ်ၵၼ်တေတင်ႈမႃးယဝ်ႉ ၵၢၼ်လုၵ်ႉၽိုၼ်ႉၼႆႉ ယွၼ်ႉပိူဝ်ႈမီးယိူင်းဢၢၼ်းၼႆႉ ၸင်ႇဝႃႈတေတင်ႈမႃးၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ်ၼႃႇ ၸွမ်းၼင်ႇဢၼ်ယိူင်းဢၢၼ်းဝႆႉႁေ ႁဝ်းၵေႃႈ ဢၼ်တေတင်ႈမႃးၼႆႉ တေႃႇထိုင်ဝၼ်းမိူဝ်ႈၼႆႉၼႆႉ ဢၼ်ႁဝ်းၶႃႈ ဢမ်ႇပႆႇႁၼ်ၼႆႉ မိူၼ်ၸိူင်ႉၼင်ႇ ဢၼ်ၶဝ်ယိူင်းဢၢၼ်းဝႆႉၼၼ်ႉၶႃႈၼေႃႈ။ ယွၼ်ႉ ၶေႃႈထၢမ်မၼ်းတႄႉၵေႃႈဝႃႈ ၸွမ်းၼင်ႇဢၼ်ယိူင်းဢၢၼ်းဝႆႉႁေ ၸွမ်းၼင်ႇသဵၼ်ႈတၢင်းဢၼ်ၶႂ်ႈၵႂႃႇၼႆႉ ႁဵတ်းသင်တေႃႇထိုင်ဝၼ်းမိူဝ်ႈၼႆႉ ႁဝ်းၶႃႈဢမ်ႇပႆႇထိုင်လႆႈၶႃႈ၊ ဢမ်ႇပႆႇထိုင်လႆႈၶႃႈ။ တၢင်းယိူင်းဢၢၼ်း ဢမ်ႇပႆႇႁွတ်ႈ ဢမ်ႇပႆႇလႆႈလႆႈၶႃႈ။ ဢၼ်ၼႆႉသေပိူၼ်ႈတႄႉၵေႃႈ ႁဝ်းၶႃႈတႄႉၵေႃႈ ဢမ်ႇၸႂ်ႈဢၼ်ၸုမ်းယိပ်းၵွင်ႈၵၢင်ႇ လုၵ်ႉၽိုၼ်ႉၵမ်းသိုဝ်ႈၶႃႈလႄႈၼေႃႈ။ ဢေႃႈ ၶဝ်ၸဝ်ႈ ၶႃႈ တွပ်ႇတႄႉၵေႃႈ တေၶႅၼ်းပဵၼ်ၵႂၢမ်းမၢၼ်ႇၶႃႈၼေႃႈ။ ဢေႃႈ ဢေႃႈ။ ၵၢၼ်လုၵ်ႉၽိုၼ်ႉ ႁဝ်းယိပ်းၵွင်ႈၵၢင်ႇ ႁႂ်ႈလုၵ်ႉၽိုၼ်ႉမႃးၶၢဝ်းတၢင်း 68 ပီၼႆႉ ၵွပ်ႈသင်ႁဝ်းဢမ်ႇဢွင်ႇဢေႇၼႆ ပေႃးၶဝ်ၸဝ်ႈတွပ်ႇၼႆ တေၶႅၼ်းမၢၼ်ႇၶႃႈ။ ၵွပ်ႈၼၼ်လႄႈ ယွၼ်းထိုင် ၵူႈၸဝ်ႈၶႃႈ မႃးတွပ်ႇၸွႆႈပၼ်ႁဝ်းၶႃႈၽွင်ႈ။ ဢေႃႈၶႃႈ။ ႁဵတ်းသင်လႄႈ မၼ်းဢွင်ႇမၢၼ်မႃး မၼ်းတူၵ်းသုမ်းၵႂႃႇ မၼ်းပဵၼ်ၵွပ်ႈယွၼ်ႉသင် လွၵ်းဢူၼ်မီးၸိူင်ႉႁိုဝ် လွၵ်းၶႅင်မီးၸိူင်ႉႁိုဝ် ၼၼ်ႉၼႃႇၼေႃႈ။ ဢေႃႈ မႃးတွပ်ႇၸွႆႈၽွင်ႈၼႆၶႃႈဢေႃႈ။ ဢေႃႈၶႃႈ။ ဢၼ်ႁဝ်းၶႃႈပဵၼ်ၵူၼ်းႁဵတ်းၵၢၼ်ၶၢဝ်ႇၼႆႉတႄႉ ႁဝ်းၶႃႈပဵၼ်ၵူၼ်းႁဵတ်းၵၢၼ်ၶၢဝ်ႇ တူၺ်းဝၢၼ်ႈတူၺ်းမိူင်း ၶွင်ဝၢၼ်ႈမိူင်းႁဝ်းၶႃႈလူး။ ၵွပ်ႈၼၼ်လႄႈ ႁဝ်းၶႃႈတႄႉၵေႃႈ လၢတ်ႈဝႃႈ ဢၼ်ၼႂ်းၵၢၼ်လုၵ်ႉၽိုၼ်ႉ ဢၼ်ႁဵတ်းႁႂ်ႈ ဢမ်ႇဢွင်ႇၼႆ ႁဝ်းၶႃႈဢမ်ႇဝႃႈၵၼ်ၼေႃႈ။ ဢၼ်ႁဵတ်းႁႂ်ႈမၼ်းၸိူင်ႉၵၢတ်ႇ ႁႂ်ႈၼူင်ႇၼိဝ်ႉ ၼူင်ႇၼိဝ်ႉ ႁႂ်ႈမႃးယၢဝ်း တီႈတႄႉၼႆႉ ၼိုင်ႈ ပေႃးဝႃႈ ၵေႃႉၼိုင်ႈၶိုၼ်ႈတၢင်းၼႃႈ သၢမ်ယၢင်ႈၼႆႉ ၵေႃႉဢၼ်ပႂ်ႉလၢၵ်ႈလူင်းတၢင်းလင်ၼႆႉ မၼ်းလၢၵ်ႈလူင်းၵႂႃႇ သီႇႁႃႈယၢင်ႈၶိုၼ်းၼေႃႈၶႃႈၼႃႇ။ ပွင်ႇဝႃႈႁင်လႃႇၼႆ ႁဝ်းတေႃႇႁဝ်းၶတ်းၶႃၵၼ်ၼမ် ႁဝ်းတေႃႇႁဝ်းဢမ်ႇပိၼ်ႇပႆႇၼပ်ႉယမ်ၵၼ်။ ဢေႃႈၶႃႈ ၵမ်ႈၼမ်ၼႆႉ တေဝႃႈ တႆးႁဝ်းၼႆႉ မၼ်းၽွမ်ႉၵၼ်လူင် မိူၼ်ၸိူင်ႉ ၶူးႁဝ်းၶႃႈ လုင်းသႅင်ၸိုၼ်ႈဝႃႈ တႆးႁဝ်းၶႃႈၼႆႉ မၼ်းၽွမ်ႉၵၼ် ပဵၼ်ၽႂ်လႃႇ ဢမ်ႇၽွမ်ႉ။ ပေႃးပဵၼ်ၵူၼ်းမိူင်းဝႃႈၼႆ ၽူႈၼမ်းႁဝ်းဢမ်ႇၽွမ်ႉၵၼ်ၼေႃႈ။ ဢေႃႈ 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 ၼႆၶႃႈ။ ဢေႃႈၶႃႈ ဢေႃႈၶႃႈ။ ၵူၺ်းၼႃႇ ပေႃးပဵၼ်ၽူႈၼမ်းသမ်ႉ မၼ်းဝႃႈ ၶဝ်ဢမ်ႇမႃးၽွမ်ႉၵၼ်လူင် ဢၼ်ႁဵတ်းၵၢၼ်ၼႆႉ တႄႉတႄႉၼႆႉ ပဵၼ်ၵဝ်ဝႆႉ ၶဝ်ႁဵတ်းၵၢၼ်တူႉၵႂႃႇလူင် ၶဝ်ၼႆႉ ဢမ်ႇႁဵတ်းၵၢၼ်တႄႉတႄႉလူင် လိူဝ်ႁႄၵဝ်ၼႆႉ လိူဝ်ႁႄၸုမ်းၵဝ်ၼႆႉ ၶဝ်ဢမ်ႇႁဵတ်းၵၢၼ်ၸိူဝ်ႉၶိူဝ်းလူင် ဢၼ်ႁဝ်းၼႆႉလႄႈ ႁဵတ်းၵၢၼ်ၸိူဝ်ႉၶိူဝ်းတႄႉတႄႉ ၶဝ်လူဝ်ႇလႆႈမႃးၽွမ်ႉႁဝ်း။ ၽႂ်ၵေႃႈဝႃႈၽႂ်ၸႂ်ႈ ၽႂ်ၵေႃႈဝႃႈၽႂ်မၢၼ်ႇၼႃႇ။ ၵေႃႈမၼ်းမိူၼ်ၸိူင်ႉၵႂၢမ်းလုင်းသႅင်ၸိုၼ်ႈၼႃႇ ၽႂ်ၵေႃႈဢမ်ႇဢဝ်ၸိူဝ်ႉၶိူဝ်းႁဝ်း ဢွၵ်ႇမူၼ်ႉပူၼ်ႉလွတ်ႈလႆႈႁႄႉပွၵ်ႈ။ ဢၼ်လီႁႂ်ႈပိူၼ်ႈၼႆႉၵေႃႈ ၵူၼ်းဢၼ်ဝႃႈၸိူင်ႉၼၼ်ၼႆႉ တႆးႁဝ်းၼႆႉ မီးယိူင်းမၢႆၵၢၼ်မိူင်းလူင် တႆးႁဝ်းၼႆႉ မီးလွၵ်းၸုၵ်းၵၢၼ်မိူင်းလူင်ၼႆ ၵူၼ်းၵေႃႉၼၼ်ႉၼႆႉ သင်ၸိူဝ်ႉမၼ်းပဵၼ်ၵူၼ်းမိူင်း ဢမ်ႇလႆႈႁဵတ်းၵၢၼ်ဝၢၼ်ႈၵၢၼ်မိူင်းႁေ လၢတ်ႈတႄႉၵေႃႈ မၼ်းပဵၼ်မဵဝ်းၵၼ်ၼေႃႈ။ ဢေႃႈၶႃႈ ဢေႃႈၶႃႈ မၼ်းၵေႃႈ ဢေႃႈ မၼ်းႁဵၼ်းထိုင်ယူႇၼႆ။ ၾၢႆႇၵၢၼ်မိူင်းၵေႃႈ တႆးႁဝ်းတူင်ႉၼိုင်ယူႇလူး၊ ၾၢႆႇၵၢၼ်သိုၵ်းၵေႃႈ ၵူၼ်းႁဝ်းတူင်ႉၼိုင်ယူႇလူး။ ၵူၺ်းၼႃႇ ပေႃးပဵၼ်ၵၢၼ်သိုၵ်း ၽူႈၼမ်းၵၢၼ်သိုၵ်းၵၢၼ်မိူင်းဝႃႈၼႆတႄႉ ၵူၼ်းၵေႃႉၼၼ်ႉၼႆႉ ယႃႇပေႁဵတ်းဢွၼ်ႁူဝ်လႃႈၶႃႈဝႃႈ တႄႉဢႃႈ။ ဢေႃႈၶႃႈ။ ယႃႇပေႁဵတ်းဢွၼ်ႁူဝ်ႁႂ်ႈလႃႈ။ ႁွင်ႉတၢင်ႇၵေႃႉ ၸိူဝ်းဢၼ်ပေႉလႆႈၼႆႉ ပိုၼ်ၽၢဝ်ႇၶႃႈလူး။ ၶဝ်လႆႈမႃးဢွၼ်ႁူဝ် ပုတ်ႈတီႈယူႇၵဝ်ၼႆႉ ၸၢမ်းပိုၼ်ၽၢဝ်ႇတူၺ်းၶႃႈလူးၼေႃႈ။ ဢေႃႈ ဢေႃႈ ဢေႃႈၶႃႈ ဢေႃႈၶႃႈ ဢေႃႈ။ ဢၼ်ၼႆႉၵႂႃႇၼေႃႈ။ ဢေႃႈၶႃႈ ၶေႃႈၼိုင်ႈ။ ထႅင်ႈၶေႃႈၼိုင်ႈၼႆႉသမ်ႉ ၸေႇတၼႃႇလီလူဝ်ႇမီးၵႂႃႇၼေႃႈ။ ဢႃႇၸၢၼ်ႇၶိုၼ်းသႂ် ၽူႈၵေႃႇတင်ႈၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းတႄႉၵေႃႈဝႃႈ သိူဝ်ပႆႇတၢႆ သူလူဝ်ႇလႆႈတႅၼ်းၼၼ်ႉၼႃႇၼေႃႈ။ သိူဝ်ပႆႇတၢႆ သိူဝ်လူဝ်ႇလႆႈတႅၼ်း။ တၢင်ႇၸုမ်းၼႆႉ ၸုမ်းလႂ်ၵေႃႈယဝ်ႉဝႃႈ ႁၼ်ႁၢင်ႈႁႅၼ်းသိူဝ်တၢႆသိူဝ်တႅၼ်းၼႆႉ ၶဝ်ႁၢင်ႈႁႅၼ်းမႃးၶႃႈလူး။ ႁၢင်ႈႁႅၼ်းမႃး မိူၼ်ၸိူင်ႉၼင်ႇ ဢေႃႈၶႃႈ ၸုမ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ဢၼ်ယိုတ်းဢႃႇၼႃႇၼႆႉၵေႃႈ တၢင်ႇတေၶိုၼ်ႈမႃးပဵၼ်ၸွမ်ၸိုင်ႈၼႆႉ မၼ်းၵေႃႈမီးတူဝ်တႅၼ်းမႃးၶိုၼ်ႈၶႃႈလူး။ မၼ်းၵေႃႈႁႅၼ်းမႃးၵူႈၸၼ်ႉၸၼ်ႉၶႃႈလူး။ ဢေႃႈၶႃႈ ၼႂ်းႁဝ်းၼႆႉၶႃႈလူး။ ၼႂ်းႁဝ်းၼႆႉၶႃႈလူး ၵၢၼ်ဢၼ်တူဝ်တၢႆတူဝ်တႅၼ်းၼႆႉ တွင်ႈမီး၊ တူဝ်ပႆႇတၢႆ တူဝ်လူဝ်ႇလႆႈတႅၼ်းၼႆႉ တွင်ႈမီး။ ဢေႃႈၶႃႈ 1 ပီၼႆႉ သူင်ႇၵူၼ်းၼုမ်ႇၵႂႃႇႁဵၼ်းလိၵ်ႈၼွၵ်ႈမိူင်းလၢႆၵေႃႉ။ ဢေႃႈၶႃႈ။ ယဝ်ႉၵၢၼ်မိူင်းမႃးလၢႆၵေႃႉ၊ ယဝ်ႉၾၢႆႇတိတ်းတေႃႇၵပ်းသၢၼ်မႃးလၢႆၵေႃႉ၊ ယဝ်ႉၾၢႆႇသိုဝ်ႇၶၢဝ်ႇမႃးလၢႆၵေႃႉ 1 ပီ၊ ယဝ်ႉၾၢႆႇၾႅတ်ႇတရႄႇ ၵၢၼ်မိူင်းၵမ်းသိုဝ်ႈၼႆႉ မႃးလၢႆၵေႃႉ။ ပေႃး 1 ပီမီးၼႆ ၼၵ်းၸႂ်ၶႃႈၼႃႇ။ ဢေႃႈၶႃႈ။ 1 ပီ 1 ပီ ဢမ်ႇဢွၵ်ႇႁႂ်ႈၵေႃႉၼႆ ၼၵ်းၸႂ်ၶႃႈၼႃႇ။ ဢေႃႈၶႃႈ။ တီႈသုတ်း 1 ပီၼႆႉ ပေႃးဢွၵ်ႇမႃးႁႂ်ႈ 40-50 ၼႆႉ ၼႆတႄႉၵေႃႈ ဢူဝ်ႈ ဢမ်ႇၶႂ်ႈလႆႈၵေႃႈ မၼ်းလႆႈၶိုၼ်းၼေႃႈ ဝၢၼ်ႈမိူင်း။ ၵူၺ်းၼႃႇ ပေႃး 1 ပီ ဢမ်ႇဢွၵ်ႇမႃးႁႂ်ႈၵေႃႉၼႆတႄႉၵေႃႈ ၸုမ်းၼၼ်ႉတႄႉၵေႃႈ ပေႃးဝႃႈမၼ်းသဵင်ႈသုတ်းၵႂႃႇၼႆၵေႃႈ တႃႇတေၶိုၼ်ႈမႃးထႅင်ႈၵေႃႉၵေႃႈ တေလႆႈမႃးႁဵတ်းဢဝ်တႄႉတႄႉဝႃႈဝႃႈ ၸင်ႇလႆႈပဵၼ်မႃးၶိုၼ်းၼၼ်ႉၼႃႇဝႃႈ။ ၶိုၼ်ႈမႃးတႄႇမႂ်ႇၶိုၼ်း။ ၶိုၼ်ႈမႃးတႄႇမႂ်ႇၶိုၼ်းၼၼ်ႉၼႃႇ။ ဢၼ်ႁဝ်းၶႃႈ ဢမ်ႇထိုင်တီႈလႆႈ ႁႂ်ႈတူၵ်းလိုၼ်းတိၵ်းတိၵ်းၼႆ ယွၼ်ႉပိူဝ်ႈဝႃႈ သိူဝ်ပႆႇတၢႆ သိူဝ်လူဝ်ႇလႆႈတႅၼ်းၼႆႉ မၼ်းဢေႇႁႅင်းၼႃႇ။ ဢေႃႈၶႃႈ။ သိူဝ်ပႆႇတၢႆ သိူဝ်လူဝ်ႇလႆႈတႅၼ်းၼႆႉ မၼ်းဢေႇႁႅင်းၼႃႇ။ ပေႃးတေလိူၵ်ႈတင်ႈၼႆ ဢလူဝ်ႇ ၵေႃႉၼႆႉၵေႃႈ မီးၼမ်ႉၵတ်ႉ၊ ၵေႃႉၼႆႉၵေႃႈ မီးၼမ်ႉၵတ်ႉ၊ ၵေႃႉၼႆႉၵေႃႈ မီးၼမ်ႉၵတ်ႉၼႆ ႁႂ်ႈပေႃးႁၼ်ဝႃႈ ၵေႃႉလႂ်ၵေႃႈ ပုတ်ႈတီႈယူႇႁူဝ်ပဝ်ႈလႆႈၵူႈၵေႃႉႁႂ်ႈၼႆ မၼ်းတေမီးၵႃႈၶၼ်ၼႃႇ။ ပေႃးမႃးႁဵတ်းပၢင်ၵုမ်ၼႆႁႃႉ ၵေႃႉလႂ်ၵေႃႈ ဢမ်ႇႁတ်းပုတ်ႈ၊ ၵေႃႉလႂ်ၵေႃႈ ဢမ်ႇႁတ်းပုတ်ႈ၊ ၵေႃႉလႂ်ၵေႃႈ ဢမ်ႇႁတ်းတႅၼ်းၼႆၼႆၵေႃႈ ယၢပ်ႇဢဝ်ၼၼ်ႉ ၸုမ်းၼၼ်ႉ ယၢပ်ႇဢဝ်ၼၼ်ႉ။ ၵွပ်ႈၼၼ်လႄႈ ၵၢၼ်လုၵ်ႉၽိုၼ်ႉၵေႃႈ တေယိုဝ်းယိုတ်းၵႂႃႇ မွၵ်ႈၵႃႈႁိုဝ် ႁဝ်းၶႃႈၵေႃႈ ဢမ်ႇၸၢင်ႈဝႃႈၼၼ်ႉ။ ဢေႃႈၶႃႈ။ ၶိုၼ်ႈတၢင်းၼႃႈသၢမ်ယၢင်ႈ ထွႆၶိုၼ်းသွင်ယၢင်ႈ ႁိုဝ် ႁဝ်းၵေႃႈ ဢမ်ႇၸၢင်ႈဝႃႈၼၼ်ႉၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ။ ၵွပ်ႈၼၼ်လႄႈ ႁဝ်းၶႃႈတႄႉၵေႃႈ ဢိင်ၼိူဝ်ၶေႃႈမုၼ်းၶၢဝ်ႇ ဢၼ်ႁဝ်းၶႃႈႁၼ် ဢေႃႈၶႃႈ သိုဝ်ႇၼႃႈတၼ်းတၢႆ ႁဝ်းၶႃႈလၢတ်ႈၵူၺ်း ႁဝ်းၶႃႈဢမ်ႇၸႂ်ႈလႆႈဝႃႈ ပႅင်းၸင်းၸုမ်းလႂ်ႁေလၢတ်ႈၼၼ်ႉၼႃႇၼေႃႈ။ ဢေႃႈၶႃႈ။ ၶႂ်ႈဝႃႈတႄႉၵေႃႈ တႆးၼႆႉ တေႃႈလဵဝ်ၼႆႉ ၼႂ်းၵၢၼ်လုၵ်ႉၽိုၼ်ႉႁဝ်းၼႆႉ တႃႇတေပေႉၽူႈၶဵၼ်လႆႈၼႆႉ လူဝ်ႇလွင်ႈၽွမ်ႉႁူမ်ႈႁႅင်းၼႃႇယဝ်ႉ။ လွင်ႈၽွမ်ႉႁူမ်ႈၼႆႉ ပေႃးဢမ်ႇတႄႇၵႂႃႇၼႆ ၶႅၼ်းလႆႈဢဝ်ၼၼ်ႉၼႃႇၼေႃႈ။ ဢေႃႈၶႃႈ။ လူဝ်ႇလႆႈတႄႇၵႂႃႇ တႄႇၵႂႃႇလၢႆလၢႆၵေႃႈယဝ်ႉဝႃႈ ဢၼ်မီးဝႆႉၵေႃႈ ယႃႇႁႂ်ႈတႅၵ်ႇ၊ ဢၼ်ပႆႇမီးၵေႃႈ ႁႂ်ႈၽွမ်ႉမၼ်းမႃးထႅင်ႈၼၼ်ႉၼႃႇၼေႃႈ။ ဢၼ်ပႆႇယၢမ်ႈမီးၵေႃႈ ဢၼ်ဝႃႈ ဢၼ်မီးဝႆႉၵေႃႈ ႁႂ်ႈမၼ်းတိုၵ်ႉတႅၵ်ႇၼႆတႄႉၵေႃႈ တႃႇတေၽွမ်ႉႁူမ်ႈထႅင်ႈတင်းလုမ်ႈၼႆႉ မၼ်းငၢႆႈ မၼ်းယၢပ်ႇဢဝ်ၼႃႇၼေႃႈ။ ဢေႃႈၶႃႈ။ ၸိူင်ႉၼၼ်ၶႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈ။ ယဝ်ႉၵေႃႈ သမ်ႉထႅင်ႈဢၼ်ၶႃႈ ႁဝ်း ယွၼ်ႉပိူဝ်ႈ မီးလွင်ႈတၢင်းသေၸိူဝ်ႉသေလွင်ႈ ဢမ်ႇၼၼ်ၵေႃႈ မီးလွင်ႈယုပ်ႈယွမ်းႁႃႉ ဢမ်ႇၼၼ်ၵေႃႈ မီးလွင်ႈသေၸိူဝ်ႉသေလွင်ႈၼၼ်ႉၶႃႈယဝ်ႉ။ ၵွပ်ႈပိူဝ်ႈၼၼ် ဢမ်ႇဝႃႈၵၢၼ်မိူင်းႁႃႉ ၵၢၼ်သိုၵ်းႁႃႉ ၵၢၼ်ပၢႆးမၢၵ်ႈမီးႁႃႉၼႆႉ ၸွမ်းၼင်ႇ ၽူႈၵုမ်းထႃႇရဝႃႇမႃး မိူဝ်ႈၵႆႈၼၼ်ႉ ႁဝ်း ပေႃးမႃးတူၺ်းၶိုၼ်းၼႆႉၼႃႇ ဝၼ်းမိူဝ်ႈၼႆႉၼႆႉ လွင်ႈဢၼ်တီႈႁဝ်းၼႃႇ ႁဝ်းၶႃႈယုပ်ႈယွမ်းၼႆႉ မၼ်းမီးတီႈလႂ်လၢႆၶႃႈ။ ဢမ်ႇဝႃႈၵၢၼ်မိူင်း ၵၢၼ်သိုၵ်း ၵၢၼ်ပၢႆးမၢၵ်ႈမီးၼႃႇ ႁဝ်းၶႃႈတႆးၼႃႇ ႁဝ်းၶႃႈမီးယူႇ ဝၼ်းမိူဝ်ႈၼႆႉၶႃႈ ၽူႈၵုမ်းထႃႇၶႃႈ။ ပေႃးဝႃႈႁဝ်းၶႃႈတေ လွင်ႈယုပ်ႈယွမ်းၼႆႉ မၼ်းၵေႃႈတေပဵၼ်လွင်ႈသႄႉၼၼ်ႉၶႃႈၼႃႇ။ ဢေႃႈၶႃႈ ဢေႃႈၶႃႈ တေပဵၼ်လွင်ႈသႄႉၼႆႉ ဢၼ်ၼႆႉၵေႃႈ ႁဝ်းၵေႃႈဢမ်ႇလီသႄႉၽႂ်ၼင်ႇၵဝ်ႇ။ ဢေႃႈ ဢေႃႈ ဢေႃႈ။ ၸုမ်းၽႂ်ၵေႃႈမီးယဝ်ႉ တၢင်းယၢပ်ႇၽိုတ်ႇႁင်းၽႂ်ႁင်းမၼ်းၼၼ်ႉၶႃႈၼေႃႈ။ ဢေႃႈ ဢေႃႈ ဢေႃႈ။ တၢင်းယၢပ်ႇၽိုတ်ႇႁင်းၽႂ်ႁင်းမၼ်း မၼ်းၵေႃႈမီးယူႇႁင်းၽႂ်ႁင်းမၼ်းၼႃႇဝႃႈ။ ပေႃးတူၺ်းၵၢၼ်သိုဝ်ႇၶၢဝ်ႇႁဝ်းၶႃႈတႄႉၵေႃႈ လွင်ႈယုပ်ႈယွမ်းၼၼ်ႉၼႃႇၼေႃႈ။ ဢေႃႈၶႃႈ ႁဝ်းၵေႃႈဝႃႈ သိုဝ်ႇၶၢဝ်ႇၼႆႉၵေႃႈ ႁဝ်းၵေႃႈလူဝ်ႇလုၵ်ႉၽိုၼ်ႉၼေႃႈ။ မၼ်းတွင်ႈတေ ႁဝ်းလုၵ်ႉၽိုၼ်ႉၼၼ်ႉဝႃႈၼႆ ပိူင်ၵဝ်ႇႁဝ်းၵႂႃႇမႃးၸိူင်ႉႁိုဝ်ၼႆ ဢၼ်ၼႆႉၼႆႉ ႁဝ်းပိၼ်ႇပိူင်မႂ်ႇႁႂ်ႈႁဵတ်းၵေႃႈ ပဵၼ်ၵၢၼ်လုၵ်ႉၽိုၼ်ႉၶႃႈၼႃႇ။ ဢေႃႈၶႃႈ။ ဢၼ်ၼႆႉ ႁဝ်းလူဝ်ႇႁတ်းလုၵ်ႉၽိုၼ်ႉၼၼ်ႉၼႃႇၼေႃႈ။ ပိူင်ၵဝ်ႇမႃးၸွမ်း မႃးၸွမ်း မိူဝ်ႈတိၵ်းတိၵ်းၼႆၵေႃႈ ႁဝ်းလုၵ်ႉၽိုၼ်ႉပႅတ်ႈၼၼ်ႉၼႃႇၼေႃႈ။ ဢေႃႈၶႃႈ။ ၸိူဝ်းၼႆႉၵေႃႈ မၼ်းၶဝ်ႈပႃးၵၢၼ်လုၵ်ႉၽိုၼ်ႉ။ ပေႃးဝႃႈမႃးတူၺ်းတၢင်းယုပ်ႈယွမ်းၼႆႉ မိူၼ်ၸိူင်ႉၼင်ႇ ႁဝ်းႁဵတ်းၵၢၼ်သိုဝ်ႇၶၢဝ်ႇလႄႈၼေႃႈ။ ႁဝ်းႁဵတ်းၵၢၼ်သိုဝ်ႇၶၢဝ်ႇၼႆႉ ႁဝ်းလူဝ်ႇပွႆႇဢွၵ်ႇသဵင်ၾၢႆႇတႆးၼႆလႄႈ ၵမ်းၼႆႉ ႁဝ်းပိုၼ်ၽၢဝ်ႇႁွင်ႉၵူၼ်းႁဵတ်းၵၢၼ်ၾၢႆႇတႆးဢႃႈ။ ၵူၼ်းဢၼ်တေမႃးယွၼ်းၵၢၼ်ၾၢႆႇတႆးၼႆႉ သမ်ႉမေႃလိၵ်ႈတႆးၼႆႉ ယၢပ်ႇဢဝ်ၶႃႈၼႃႇၼႆႉ။ ဢေႃႈ ဢေႃႈ ဢေႃႈ။ ယၢပ်ႇဢဝ်ၶႃႈၼႃႇ။ တူဝ်မၼ်းၼႆႉ မၼ်းမေႃလိၵ်ႈတႆးလူင်ၼႆ ၵမ်းၼႆႉ ပေႃးဝႃႈမႃးၼႆ ႁဝ်းၶႃႈ ဢမ်ႇၵွမ်ႉၵႃႈလႆႈသွၼ်မၼ်းၵၢၼ်ၶၢဝ်ႇ လႆႈမႃးသွၼ်မၼ်းပႃးလိၵ်ႈတႆးဢႃႈ။ ဢၼ်ၼႆႉၶႃႈၼႃႇ ဢၼ်တၢင်းယုပ်ႈယွမ်းလူင်ၼႆႉ။ ဢေႃႈ ဢေႃႈ။ ႁဵတ်းသင်လႃႇ ၼိုင်ႈ ၸိူဝ်ႉၶိူဝ်းႁဝ်းၶႃႈၼႆႉ ပေႃးပဵၼ်ၼႂ်းသိုၵ်းၼႆတႄႉၵေႃႈ ႁွင်ႈၵၢၼ်ပၢႆးပိင်ႇၺႃႇၼႆႉ ယင်းၵႂႃႇႁႃသွၼ်လိၵ်ႈတႆးပၼ်ၼူၵ်ႉၵူၺ်းၼႃႇ မၼ်းထူဝ်ႈထိုင်ၵူႈတီႈၶႃႈလူး။ ဢေႃႈၶႃႈ။ ၸုမ်းလႂ်ၵေႃႈ ႁၢင်ႈၼႆယူႇ၊ ၵျွင်းမုၼ်ၸဝ်ႈၵေႃႈ သွၼ်ယူႇ။ ၵူၺ်းၼႃႇ မၼ်းထူဝ်ႈထိုင်လႆႈၶႃႈၼႃႇ။ ဢေႃႈၶႃႈ။ မၼ်းၸွတ်ႇတူဝ်ႈလႆႈၶႃႈၼႃႇ။ မၼ်းၸွတ်ႇတူဝ်ႈလႆႈၵူႈတီႈ။ လူင်ပွင်ၸိုင်ႈၼႆႉ ၶဝ်ဢမ်ႇပူၵ်းပွင်လိၵ်ႈလၢႆးပၼ်ႁဝ်းၶႃႈလူး။ ၵမ်ႈၵွမ်ႈၵႃႈၸႂ်ယႂ်ႇ လိၵ်ႈလၢႆးၶၢဝ်းမႆႈဢွၼ်ႇဝႆႉၼႆ ပေႃးဢမ်ႇသႂ်ႇၸႂ်တႄႉတႄႉ ႁႂ်ႈလူင်ႉလႅၼ်ႇ ႁႂ်ႈၵေႃႉယႂ်ႇမႃး ႁႂ်ႈလူင်ႉလႅၼ်ႇလိၵ်ႈတႆးၼႆ မၼ်းပဵၼ်လႆႈၶႃႈလူး။ မိူၼ်ၸိူင်ႉၼင်ႇ ၸုမ်းၵၢၼ်မိူင်းၵမ်ႈၽွင်ႈၶႅၼ်းၼႃႇ ပေႃးဢမ်ႇလႆႈဢုပ်ႇၵႂၢမ်းမႃးၼႆ ၶဝ်တေဢမ်ႇပႄႇယိၼ်း ၶဝ်တေဢမ်ႇမၼ်ႈၸႂ်ၶဝ်ယဝ်ႉ။ ဢေႃႈၶႃႈ ဢေႃႈၶႃႈ။ ဢၼ်ၸိူဝ်းၼႆႉၶႃႈၼႃႇ တၢင်းယုပ်ႈယွမ်းၼၼ်ႉၼႄႇ။ တၢင်းယုပ်ႈယွမ်း မၼ်းဢမ်ႇၸႂ်ႈတၢင်းယုပ်ႈယွမ်းၶဝ်ၶႃႈလူး။ မၼ်းပဵၼ်တၢင်းယုပ်ႈယွမ်းလူၺ်ႈ ယွၼ်ႉဝႃႈ ႁဝ်းႁူမ်ႈၵၼ်ၵေႃႇတင်ႈဝၢၼ်ႈမိူင်း ၼႆ ပိူၼ်ႈၼႆႉဝႃႈ လွင်ႈပေႉၵိၼ်ၼႆႉ သိုၵ်းမၢၼ်ႈၼႆႉ မၼ်းပေႉၵိၼ်ၵူႈၸုမ်းဢေႃႈ။ ဢမ်ႇၵွမ်ႉၵႃႈဝႃႈ ၸၢဝ်းၶိူဝ်းသူၵူၺ်း မၢၼ်ႈတေႃႇမၢၼ်ႈၵေႃႈ ပေႉၵိၼ်ၵၼ်ၼႃႇ။ ၵူၺ်းၼႃႇ လွင်ႈတေႃႇသူႈလိၵ်ႈမၢၼ်ႈၼႆႉ လိၵ်ႈမၢၼ်ႈၼႆႉ မၼ်းလႆႈသွၼ်ၼႂ်းႁူင်းႁဵၼ်းၶႃႈၼႃႇ။ ဢေႃႈၶႃႈ။ ၶေႃႈၵႂၢမ်းမၢၼ်ႈၼႆႉ လူင်ပွင်ၸိုင်ႈပူၵ်းပွင်ၼႃႇ။ ထွႆႈၵႂၢမ်းဢၼ်မႂ်ႇၼႆႉ လူင်ပွင်ၸိုင်ႈႁဵတ်းဢွၵ်ႇၼႃႇ။ ဢၼ်ႁဝ်းၼႆႉ ပေႃးၵႂႃႇၺႃးၵၼ် ထဵင်ၵၼ်လွင်ႈယၵ်းၸမ်ႈယၵ်းၶိုၼ်ႈဢွၼ်ႇႁေ ထဵင်ၵၼ်လွင်ႈၾႃႉႁေ ဢမ်ႇၾႃႉႁေၼႆ ၵူၺ်းၵေႃႈ ဢမ်ႇမီးတၢင်းဢွၵ်ႇၼႆႉ ၽႂ်ၵေႃႈဝႃႈၽႂ်ၸႂ်ႈ ႁင်းၽႂ်ႁင်းမၼ်း။ မၼ်းမီးၵေႃႉတႅပ်းတတ်းပၼ်ႁဝ်းၶႃႈ ပိူဝ်ႈတႃႇလိၵ်ႈလၢႆးႁဝ်းတေၶိုၼ်ႈယႂ်ႇၶႃႈၼႆႉ။ မိူၼ်ၸိူင်ႉၼင်ႇ လိၵ်ႈတႆးႁဝ်းလႆႈမႃးၼႂ်းၵူႇၵိူဝ်ႇဝႃႈ လိၵ်ႈတႆးႁဝ်းၸႂ်ႉလႆႈမႃးတင်း AI ဝႃႈၸိူင်ႉၼႆၼႆႉ ပဵၼ်တၢင်းၶတ်းၸႂ် ၵူၼ်းႁၵ်ႉလိၵ်ႈလၢႆးတႆးၸိူဝ်းၼႆႉ လွၼ်ႉလွၼ်ႉၼႃႇ။ ပေႃးဢမ်ႇမီးၵူၼ်းႁၵ်ႉလိၵ်ႈလၢႆးတႆးၸိူဝ်းၼႆႉၼႆ လိၵ်ႈႁဝ်းၸွင်ႇတေဢွၵ်ႇမႃးၵေႃႈဢမ်ႇၸႂ်ႈ။ မၢၼ်ႈၸွႆႈ လူင်ပွင်ၸိုင်ႈမၢၼ်ႈၸွႆႈႁႄႉၶေႃႈၶႃႈလူး။ ဢေႃႈၶႃႈ။ ဢမ်ႇၸွႆႈႁႄႉတူဝ်ၶႃႈၼႃႇ။ ၵွပ်ႈၼၼ်လႄႈ ဢၼ်ဝႃႈ ၵူၼ်းႁဵတ်းၵၢၼ်မိူင်းၶဝ်ၸဝ်ႈ ႁဵတ်းဝႃႈပဵၼ် ႁဵတ်းၵၢၼ်တႃႇပႃႇတီႇတႆးၼႆႉ သူင်လၢတ်ႈၵႂၢမ်းတႆးႁေၵေႃႈ ပေႃးလႆႈလၢတ်ႈၵႂၢမ်းမၢၼ်ႈ ၼွင်ႉပေႇယိၼ်းဝႃႈ ၸိူဝ်းၼႆႉ မၼ်းပဵၼ်တၢင်းယုပ်ႈယွမ်းလၢႆလၢႆဢေႃႈၶႃႈ ၸိူဝ်းၼႆႉ။ ဢေႃႈၶႃႈ။ ၵူၺ်းၼႃႇ ပေႃးမီးၼမ်ႉၸႂ်ႁေ တၢင်းၶတ်းၸႂ်ႁေဝႃႈ ႁဝ်းတေၶတ်းၸႂ်ၵႂႃႇၼႆ မၼ်းၵေႃႈပဵၼ်မဵဝ်းၼၼ်ႉၼႃႇၼေႃႈ။ ပေႃးလၢတ်ႈတေႃႇပိူၼ်ႈၼႆ လၢတ်ႈၵႂၢမ်းမၢၼ်ႈ ႁဝ်းၵတ်ႉၶႅၼ်ႇၼႆ မၼ်းၵေႃႈလီယူႇ။ ၵူၺ်းၼႃႇ ပေႃးႁဝ်းတေႃႇႁဝ်းလၢတ်ႈတေႃႇၵၼ်ၵႂၢမ်းမၢၼ်ႈၼႆ မၼ်းၸႂ်ႈတူဝ်ယၢင်ႇလီ ၵူၼ်းဢၼ်တေယိူင်ႈႁဝ်းၶႃႈလႃႇ။ ပေႃးပိူၼ်ႈႁၼ်ၼႆ ပိူၼ်ႈဝႃႈ ပိူၼ်ႈယိူင်ႈဢဝ်ၼႃႇ။ မၼ်းမိူၼ်ၸိူင်ႉၼၼ်ၶႃႈၼေႃႈ။ ၵွပ်ႈၼၼ်လႄႈ ဢၼ်တီႈဢၼ်ႁဝ်းၶႃႈၼႆႉၵေႃႈ တေႃႈၼင်ႇၼၼ်ယဝ်ႉ ႁဝ်းပဵၼ်တီႈဢၼ် ႁွင်ႈၵၢၼ်ၶၢဝ်ႇၼႆသေတႃႉၵေႃႈ တၢင်းယုပ်ႈယွမ်းၼႆႉ လွင်ႈလိၵ်ႈလၢႆးပၢႆးပေႇၼႆႉ မၼ်းမီးၵူၼ်းပူၵ်းပွင်မႃးပၼ်ၼႃႇ။ ဢေႃႈၶႃႈ။ ၼႆႉ ပေႃးပိုၼ်ၽၢဝ်ႇႁွင်ႉၵူၼ်းႁၢပ်ႇၵၢၼ်ၼႆၶႃႈလႃႇ ပိုၼ်ၽၢဝ်ႇတူၺ်းလႃႇ ၵူၼ်းဢၼ်ဢမ်ႇမေႃလိၵ်ႈတႆးၼႆႉ ဢမ်ႇၶႂ်ႈမႃးႁတ်းယိုၼ်ႈၵၢၼ်တီႈႁဝ်းၶႃႈၶႃႈလူး။ ၵူၺ်းၼႃႇ ႁဝ်းၶႃႈတႄႉၵေႃႈ ပေႃးမီးၼမ်ႉၸႂ်ႁဵတ်းၼေႃႈ ပေႃးမီးၼမ်ႉၸႂ်မႃး လိၵ်ႈတႆးၵေႃႈ တွင်းသွၼ်မၼ်းထႅင်ႈၵႂႃႇၼႆ။ ၶူးၶဝ် ဢၼ်ပဵၼ် ဢႄႇတီႇတႃႇ ႁဝ်းၶဝ် ၸိူဝ်းၼႆႉ သွၼ်မၼ်းပႃးလိၵ်ႈတႆးၵွၼ်ႇၶႃႈလူး။ ဢၼ်ၸိူဝ်းၼႆႉၼႆႉ ပဵၼ်တၢင်းယုပ်ႈယွမ်းဢႃႈ။ ဢၼ်လွင်ႈယုပ်ႈယွမ်းၼႂ်းပႃႇတီႇၵၢၼ်မိူင်းဝႃႈ ၼႂ်းသိုၵ်းဝႃႈ ၸိူဝ်းၼႆႉတႄႉၵေႃႈ ဝႆႉႁႄႉၵွၼ်ႇ ႁဝ်းၶႃႈဢမ်ႇၸီႉၸမ်ႈယဝ်ႉ ၵူဝ်ပဵၼ်လွင်ႈသႄႉၼႄးၼၼ်ႉၼႃႇၼေႃႈ။ ႁဝ်းၶႃႈလၢတ်ႈလွင်ႈတူဝ်ႁဝ်း တၢင်းယုပ်ႈယွမ်းတီႈႁဝ်းၼႆႉ ၼၼ်ႉၼႃႇ။ ဢေႃႈၶႃႈ။ ယင်းပႆႇပႃးလွင်ႈငိုၼ်းလွင်ႈတွင်းမႃးထႅင်ႈလူးၵွၼ်ႇၼႃႇၼေႃႈ။ ၾၢႆႇၼိုင်ႈတၢင်းၼိုင်ႈၵေႃႈ ၵမ်ႈၼမ်ၼႆႉ ပေႃးဝႃႈႁဝ်းၶႃႈပဵၼ် သိုဝ်ႇၶၢဝ်ႇၵၢင်ၼႆႉ ၵေႃႈႁဝ်းၶႃႈဢမ်ႇဝူၼ်ႉတႃႇပၢႆးမၢၵ်ႈမီးဢႃႈ၊ ႁဝ်းၶႃႈဢမ်ႇႁႃတႃႇငိုၼ်းၶဝ်ႈဢႃႈ။ ပေႃးမိူၼ်ၸိူင်ႉၼႆ ပိူၼ်ႈၵေႃႈဝႃႈ ပေႃးသူထဝ်ႈမႃးၼႆ သူတေၵႂႃႇဢဝ်ၵႃႈလႂ်ၵိၼ်ၼႆၼႄႇ၊ သူတေၵႂႃႇဢဝ်ဢီႈသင်ၵိၼ်ၼႆ ႁိူၼ်းၵေႃႈဢမ်ႇမီး၊ တီႈယူႇတၼ်းသဝ်းၵေႃႈဢမ်ႇမီး၊ ပၢႆးမၢၵ်ႈမီးၵေႃႈဢမ်ႇမီး၊ ပေႃးသူထဝ်ႈမႃး သူတေႁဵတ်းႁိုဝ်ၼႆၼႄႇ။ လူဝ်ႇၵုသူဝ်ႇဝႃႈၵႄႈ ၼႆ တႆးၵေႃႈ ၵမ်ႈၽွင်ႈယင်းၶူဝ်ၵႂႃႇလူး။ ၸိူင်ႉၼႆၵေႃႈ ႁတ်းလၢတ်ႈႁႃႉၼႄႇ။ ဢႃႇယု ပေႃးၵေႃႉယႂ်ႇမႃးၼႆ တေဢဝ်ဢီႈသင်ၵိၼ်ၼႃႇၼႄႇ။ လွင်ႈမၼ်ႈၸႂ်မၼ်း လွင်ႈမၼ်ႈၼိမ်မၼ်ႈတဵင်ႈၼႆႉ သူမီးမွၵ်ႈၵႃႈႁိုဝ်လႃႇ ပၢႆးမၢၵ်ႈမီးသူၼႆႉ ႁဵတ်းၵၢၼ်ၵႂႃႇၸိူင်ႉၼႆလႆႈႁႃႉ။ ဢၼ်ၸိူင်ႉၼႆၼႆႉ ၼႂ်းႁဝ်းၶႃႈၵေႃႈ လူဝ်ႇလုၵ်ႉၽိုၼ်ႉထႅင်ႈဢၼ်ၼႆႉ။ လူဝ်ႇလုၵ်ႉၽိုၼ်ႉဢီႈသင်လႃႇ။ သိုဝ်ႇၶၢဝ်ႇဢၼ်ပဵၼ် ဢၼ်မေႃႁဵတ်းၵၢၼ်ပၢႆးမၢၵ်ႈမီးဢႃႈ လူဝ်ႇလႆႈႁဵတ်းဢၼ်ၼႆႉ။ ၵူၼ်းၼုမ်ႇႁဝ်းၶႃႈ လူဝ်ႇလႆႈယိုၼ်ႈမိုဝ်းႁႂ်ႈၶဝ်ႈမႃးၼႆႉ။ ဢေႃႈ ႁဝ်းၶႃႈၵေႃႈ ယိုၼ်ႈမိုဝ်းႁပ်ႉတွၼ်ႈဢႃႈ။ ႁဵတ်းၵၢၼ်သိုဝ်ႇၶၢဝ်ႇ ႁႂ်ႈပေႃးပဵၼ်ပႃးပၢႆးမၢၵ်ႈမီးၸွမ်းၼႆႉ။ ဢၼ်ၸိူင်ႉၼႆၼႆႉ ၵူၼ်းၼုမ်ႇလူဝ်ႇလႆႈလုၵ်ႉၽိုၼ်ႉၼႆႉ ႁဵတ်းဢႃႈၶႃႈ။ ႁဝ်းၶႃႈတႄႉၵေႃႈ ဢမ်ႇၶႂ်ႈမေႃဢႃႈ။ ဢေႃႈၶႃႈ။ ၾၢႆႇၼိုင်ႈႁဵတ်းၵၢၼ်ၶၢဝ်ႇ ၾၢႆႇၼိုင်ႈႁႃငိုၼ်းၼႆႉ ၼႆႉတႄႉ ဢမ်ႇမေႃဢႃႈ။ ၵွႆးၼႃႇ ႁဝ်းလူဝ်ႇၸႂ်ယႂ်ႇ ၵူၼ်းဢၼ်ၵတ်ႉၶႅၼ်ႇ ဢၼ်တေသႅၼ်းမႃးထႅင်ႈတၢင်းလင်ၼႆႉ လူဝ်ႇႁတ်းလုၵ်ႉၽိုၼ်ႉသဵၼ်ႈတၢင်းလၢႆးၵဝ်ႇၼႆႉ ႁႂ်ႈၵႂႃႇထႅင်ႈလၢႆးမႂ်ႇဢႃႈ။ ႁႂ်ႈပေႃးမီးၼမ်ႉတွၼ်းၽွၼ်းလီ ႁႂ်ႈပေႃးမၼ်ႈၵႅၼ်ႇမၼ်ႈၼိမ်ဝႃႈ ပေႃးမႃးႁၢပ်ႇၵၢၼ်ၵေႃႈ မီးငိုၼ်းၶဝ်ႈ ၼႆၼၼ်ႉ လူဝ်ႇလႆႈလုၵ်ႉၽိုၼ်ႉပႃးတူဝ်ၼႆႉယဝ်ႉ ၼႆၼၼ်ႉၶႃႈ။ ၵႃႈဢၼ်ၶႃႈၶႂ်ႈဝႃႈၼႆႉတႄႉ ဢေႃႈၶႃႈ ပေႃးဢမ်ႇလုၵ်ႉၽိုၼ်ႉတူဝ်ၼႆႉၼႆႉ တေယူႇၵႂႃႇၶၢဝ်းႁိုင် မွၵ်ႈၵႃႈႁိုဝ် ႁဝ်းၶႃႈၵေႃႈဢမ်ႇၸၢင်ႈဝႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈႁင်လႃႇၼႆ လီပိူဝ်ႈၶဝ်ႈယဝ်ႉပိူဝ်ႈငိုၼ်း ဢမ်ႇမီးငိုၼ်းၶဝ်ႈ ဢမ်ႇမီးၶဝ်ႈၵိၼ်ၼႆ ႁဝ်းတေႁိုဝ်။ ဢေႃႈၶႃႈ ၸုၵ်းမၼ်ႈႁႂ်ႈပေႃးပဵၼ်သိုဝ်ႇၶၢဝ်ႇယိုၼ်းယၢဝ်းၵႂႃႇလႆႈ။ ဢေႃႈၶႃႈ။ ၵိၼ်ၼမ်ႉႁႂ်ႈႁဵတ်းလၢႆလၢႆ ဢမ်ႇလႆႈ ၵမ်းၼႆႉ ပၼ်ႁႃၼမ်ႉၵေႃႈယင်းယၢပ်ႇထႅင်ႈဢႃႈ။ ပၼ်ႁႃၼမ်ႉၵေႃႈ ယႃႉႁူဝ်ၼမ်ႉႁူဝ်တိၵ်းတိၵ်းၼႆ တေၵႂႃႇဢဝ်ၼမ်ႉသဵၼ်ႈသႂ်ၵႂႃႇလႆႈ တၵ်းႁႂ်ႈၵိၼ်လႆႈၵမ်းလဵဝ်။ ဢေႃႈ ဢေႃႈ။ ၸဵမ်ၸိူဝ်းၼႆႉၶႃႈ။ ဢေႃႈၶႃႈ။ ဢေႃႈၶႃႈ ၽူႈၵုမ်းထၢတ်ႈၶႃႈ။ ယဝ်ႉၵေႃႈ သမ်ႉထႅင်ႈဢၼ်ၼိုင်ႈၼႆႉ ႁဝ်းၶႃႈ ပုၼ်ႈတႃႇမိူဝ်းၼႃႈ တၢင်းၼႃႈ ပုၼ်ႈတႃႇမိူင်းတႆးႁႃႉ ပုၼ်ႈတႃႇၵူၼ်းမိူင်းတႆးႁဝ်းၶႃႈၼၼ်ႉၶႃႈၼေႃႈ ၽူႈၵုမ်းထၢတ်ႈႁဝ်းၶႃႈ။ ၵွပ်ႈပိူဝ်ႈဢၼ်ၼၼ်ႉ ပေႃးမႃးတူၺ်းၶိုၼ်းငဝ်းလၢႆး ဢၼ်ၵူၼ်းမိူင်းတႆးႁႃႉ မိူင်းတႆးႁႃႉ တင်းၵူၼ်းမိူင်းတႆးႁႃႉ ဢၼ်ၵူၼ်းမိူင်း ဢၼ်မီးဢမ်ႇပဵၼ်ၼႆႉ ပဵၼ်ဢၼ်ပဵၼ် မၼ်းပဵၼ်ဢီႈသင်ၶႃႈ ဢၼ်လူဝ်ႇတီႈသုတ်း ဢၼ်ႁဝ်းၶႃႈ ဢၼ်မီးယူႇဝၼ်းမိူဝ်ႈၼႆႉၶႃႈ။ ဢမ်ႇမီးဢမ်ႇပဵၼ် ဢမ်ႇႁဵတ်းဢမ်ႇပဵၼ် လႃးလႃးၼႆႉ လူဝ်ႇလွင်ႈၽွမ်ႉႁူမ်ႈၶႃႈၼႆႉ။ ဢေႃႈၶႃႈ။ လွင်ႈၽွမ်ႉႁူမ်ႈၼႆႉ ၼႂ်းဝၢၼ်ႈမိူင်းၸိုင်ႈတႆးႁဝ်းၶႃႈၵေႃႈလူဝ်ႇ၊ ဢေႃႈ ၼႂ်းတၢင်းဢဝ်မိူင်းႁူမ်ႈတုမ်ပတ်းပိုၼ်ႉဝႃႈၵေႃႈလူဝ်ႇ။ ဢေႃႈ ပေႃးဝႃႈၼႂ်းပတ်းပိုၼ်ႉမိူင်းႁူမ်ႈတုမ် ၽွမ်ႉသဵင်ပဵင်းပၢၵ်ႇၵၼ် ဢမ်ႇပဵၼ်ပၵ်းၼိုင်ႈၸိုင်ႈလဵဝ်ၵၼ်ၼႆ တႃႇတေၵူၼ်ႇပင်းပႅတ်ႈၸဝ်ႈဢႃႇၼႃႇၵေႃႈဢမ်ႇငၢႆႈ။ ဢေႃႈ သမ်ႉထႅင်ႈၼႂ်းမိူင်းတႆးႁဝ်းၶႃႈၵေႃႈ ပေႃးဢမ်ႇၽွမ်ႉသဵင်ပဵင်းပၢၵ်ႇၵၼ် တင်ႈတႄႇတႆးၵႂႃႇၵေႃႈလီ တင်ႈတႄႇတၢင်ႇၸၢဝ်းၶိူဝ်းၽွမ်ႉၵၼ်မႃးၵေႃႈလီ ပေႃးႁဝ်းတူၺ်းတၢင်ႇၶိူဝ်းၼႆႉ မၼ်းၶႂ်ႈၽွမ်ႉၵၼ်ၶႃႈၼေႃႈ။ ၵူၺ်းၼႃႇ ႁၢင်ႈၽွမ်ႉလူလူ ႁၢင်ႈတႅၵ်ႇလူလူၼႆႉၵေႃႈ ႁဝ်းၶႃႈၵေႃႈႁၼ်ယူႇၼႃႇၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈၵူႈပွၵ်ႈၼႆႉ ၸုမ်းဢူၺ်းလီပွတ်းႁွင်ႇသၢမ်ၸုမ်းၼႆႉ တေပၢင်ယၢၼ်ႇသိုၵ်း 1027 ၼႆႉ ယၵ်ႉၶႅင်ႇ AA ႁႄႉ တဢၢင်းပလွင် TNLA ႁႄႉ ၵူဝ်းၵၢင်ႉ MNDAA ႁႄႉ ၼႆႉ ၽွမ်ႉသဵင်ပဵင်းပၢၵ်ႇၵၼ်ႁႄႉ လေႃႇတိုၵ်း လေႃႇတိုၵ်းႁႄႉၵေႃႈ ယိုတ်းဢဝ်ၼႂ်းမိူင်းတႆးပွတ်းႁွင်ႇၼႆႉၵႂႃႇၼႆႉၵေႃႈ ႁၼ်ထိုင်လွင်ႈၽွမ်ႉသဵင်ပဵင်းပၢၵ်ႇၼႆႉ တူၺ်းလႆႈလွင်ႈၽွမ်ႉသဵင်ပဵင်းပၢၵ်ႇၵၼ်ၼႆႉ မၼ်းၼႄၼမ်ႉၼႄတူဝ်လႆႈမွၵ်ႈၵႃႈၼႆႉ ၼႆၼႃႇ။ ဢေႃႈၶႃႈ။ ၵူၺ်းၼႃႇ လပ်းလင်လွင်ႈဢၼ်ဢမ်ႇၽွမ်ႉသဵင်ပဵင်းပၢၵ်ႇၵၼ်ၵေႃႈ ပဵၼ်မႃးၼႃႇ တေႃႈလဵဝ်။ ဢေႃႈ ဢေႃႈ။ ဢမ်ႇၽွမ်ႉသဵင်ပဵင်းပၢၵ်ႇၵၼ်ၼႆႉၵေႃႈ ပွင်ႇဝႃႈ ၽႂ်ပႄႉဢၢင်ႈၵိၼ် ၽႂ်ပႄႉဢၢင်ႈယူႇၼႆတႄႉၵေႃႈ ၶတ်းၶႃၵၼ်မႃး ႁိမ်တီႈယူႇၵၼ်မႃးၼႃႇ။ ဢေႃႈ ဢေႃႈ။ ပေႃးႁိမ်တီႈယူႇၵၼ်မႃးၼႆၵေႃႈ ပႆၸူးသဵၼ်ႈတၢင်းတႃႇတေလူႉၵွႆဢႃႈ။ တေႃႈလဵဝ်ၼႆႉၵေႃႈ လၢတ်ႈယူႇၼႃႇၼေႃႈ။ TNLA ၵေႃႈလီ ၵူဝ်းၵၢင်ႉၵေႃႈလီ ပေႃးဢဝ်ပိူင်ငဝ်ႈပိုင်းမိူင်း 2008 ဝႃႈ ႁဵတ်းသင်လႄႈ ႁဝ်းၶႃႈဝႃႈတူဝ်ၼႆႉလႃႇၼႆ မိူဝ်ႈၸိၵ်းၸွမ်သိုၵ်းမၢၼ်ႈ မိၼ်းဢွင်ႇလၢႆႇ ယိုတ်းဢႃႇၼႃႇယဝ်ႉႁေ မႃးၸတ်းပၢင်လိူၵ်ႈတင်ႈ ပီ 2025 26 ၼႆႉ သၢမ်တွၼ်ႈ ယဝ်ႉၵႂႃႇႁေၵေႃႈ မိူဝ်ႈလိူၼ်ဢေႇပရႄႇ လိူၼ်ထီႉ 4 ပူၼ်ႉမႃး ဝၼ်းထီႉ 11 ၼႆႉ ၶိုၼ်ႈပဵၼ်ၸွမ်ၸိုင်ႈပဵၼ်တၢင်းၵၢၼ်ဢေႃႈ။ ၶိုၼ်ႈပဵၼ်ၸွမ်ၸိုင်ႈပဵၼ်တၢင်းၵၢၼ်ဢေႃႈၼႆ သိုၵ်းလွႆတဢၢင်းပလွင် TNLA ပိုၼ်ၽၢဝ်ႇဝႃႈ ႁူမ်ၸူမ်း ဢဝ်ၵုင်ႇမုၼ်ၸွမ်း ဢၼ်မိၼ်းဢွင်ႇလၢႆႇ ၶိုၼ်ႈပဵၼ်တမ်ႇမတလူင်မိူင်းမၢၼ်ႈၼႆႉ ဝႃႈၼႆၼႃႇ။ ပေႃးႁၼ်လီၼႆ ပွင်ႇဝႃႈႁၢင်ႈႁႃႉလႃႇ။ ပေႃးႁၼ်လီမိၼ်းဢွင်ႇလၢႆႇ ပဵၼ်ၸွမ်ၸိုင်ႈၼႆ ပွင်ႇဝႃႈႁၼ်လီၸွမ်းပိူင်ငဝ်ႈပိုင်းမိူင်း 2008။ ပေႃးဝႃႈႁၼ်လီပိူင်ငဝ်ႈပိုင်းမိူင်း 2008 ၼႆ တၵ်းတေလႆႈႁပ်ႉပိူင်ငဝ်ႈပိုင်းမိူင်း 2008 ဢၼ်ပၼ်ဝႆႉၼႃႈလိၼ်ၽွင်းငမ်းတူဝ်ၵဝ်ႇတဢၢင်းပလွင်။ ဢေႃႈၶႃႈ။ ဢၼ်ပၼ်ဝႆႉမီးသင်လႃႇ၊ မီးၸႄႈဝဵင်းမၢၼ်ႈတူင်ႈ ၼင်ႇၼမ်ႉသၼ်ႇ သွင်ဝဵင်းၼၼ်ႉၼႃႇ။ ဢေႃႈၶႃႈ။ ၵွပ်ႈၼၼ်လႄႈ ပေႃးဢဝ်ပိူင်ငဝ်ႈပိုင်းမိူင်း 2008 ဝႃႈၼႆ တဢၢင်းပလွင်ၼႆႉ တၵ်းတေလႆႈထွၼ်ပၼ် တီႈလိၼ်ၼၼ်ႉလႄႈ ၽၢႆႇၼိုင်ႈ လွင်ႈၽွမ်ႉႁူမ်ႈၶဝ်ၵေႃႈ တႅၵ်ႇယၢႆႈဢဝ်ၼႃႇ တေႃႈလဵဝ်။ ဢေႃႈ ဢေႃႈ။ ပေႃးသိုၵ်းမၢၼ်ႈတိုၵ်းပလွင်ၼႆ ၵူဝ်းၵၢင်ႉတေဢမ်ႇမႃးၸွႆႈဢႃႈ တေႃႈလဵဝ်ၼႆႉ။ KIA ၵေႃႈ လႅပ်ႈတေဢမ်ႇၸွႆႈဢႃႈ ပေႃးတူၺ်းတေႃႈလဵဝ်ၼႆႉ။ SSPP ၵေႃႈ လႅပ်ႈတေဢမ်ႇၸွႆႈဢႃႈ ပေႃးတူၺ်းတေႃႈလဵဝ်ၼႆႉ။ ၶေႃႈတူၵ်းလူင်းဢၼ်မႂ်ႇ တေမီးသင်မႃးထႅင်ႈ ႁဝ်းၶႃႈၵေႃႈဢမ်ႇႁူႉ။ ဢေႃႈၶႃႈ။ ပေႃးတူၺ်း PDF မႃးၼႆၵေႃႈ လႅပ်ႈတေဢမ်ႇၸွႆႈဢႃႈ။ ပေႃးဝႃႈဢမ်ႇၽွမ်ႉၸွမ်းပိူင်ငဝ်ႈပိုင်းမိူင်း 2008 ၼႆ တေမၢင်ႇၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ႁဵတ်းသင်လႃႇၼႆ သိုၵ်းမၢၼ်ႈၼႆႉ မၼ်းၶိုၼ်ႈမႃးၼႆႉ မၼ်းၶိုၼ်ႈမႃးၸွမ်းပိူင်ငဝ်ႈပိုင်းမိူင်း 2008 ၼႃႇ။ ဢေႃႈ လိူၵ်ႈတင်ႈလူၺ်ႈ 2008 ၼႃႇ။ ဢေႃႈ ၵွပ်ႈၼၼ်လႄႈ သိုၵ်းၵူဝ်းၵၢင်ႉၵေႃႈ တွၼ်ႈၼင်ႇၼၼ်ၼႆႉ။ ဢေႃႈၶႃႈ။ တီႈယူႇသူၼႆႉ မီးလဝ်ႉၵၢႆႇတင်းၵွင်းၸၢင်ႉဝႆႉ၊ ၵၢတ်ႇၵဝ်ႇတင်းၵွင်းၸၢင်ႉဝႆႉ၊ သွင်ၸႄႈဝဵင်းဝႆႉ။ ဢေႃႈၶႃႈ။ တၵ်းတေလႆႈထွၼ်ဢွၵ်ႇၵၼ်ၼၼ်ႉ ပေႃးဢမ်ႇထွၼ်ၼႆၵေႃႈ လၢတ်ႈၶႄႇၵေႃႈ လူဝ်ႇလႆႈထွၼ်မၼ်းဢဝ်ၼႆ ၵႃႈတေလႆႈထွၼ်ဢႃႈ။ ႁဵတ်းသင်လႃႇၼႆ ၶဝ်ႁၼ်လီ ၵမ်ႉထႅမ်မိၼ်းဢွင်ႇလၢႆႇ ပဵၼ်ၸွမ်ၸိုင်ႈၶႃႈလူး။ ပွင်ႇဝႃႈ ၵမ်ႉထႅမ် 2008။ ပေႃးဝႃႈ ၵမ်ႉထႅမ်မိၼ်းဢွင်ႇလၢႆႇၵေႃႈ ပွင်ႇဝႃႈ ၵမ်ႉထႅမ် 2008 ၸွမ်ၸိုင်ႈမိၼ်းဢွင်ႇလၢႆႇၵေႃႈ။ ဢေႃႈၶႃႈ ဢေႃႈၶႃႈ။ ပေႃးၵမ်ႉထႅမ် 2008 ၵေႃႈ လုၵ်ႉသုတ်းၵႂႃႇယူႇၶိုၼ်း တီႈယူႇဢၼ် 2008 ပၼ်ၶဝ်ဝႆႉၼၼ်ႉၼႃႇ၊ 2008 ႁပ်ႉႁွင်းၶဝ်ဝႆႉၼၼ်ႉၼႃႇ။ မၼ်းပဵၼ်ၸိူင်ႉၼႆၶႃႈၵၼ်ၼေႃႈ။ ဢေႃႈၶႃႈ ဢေႃႈၶႃႈ။ ၵွပ်ႈၼင်ႇၼၼ်လႄႈ ဢၼ်မိူင်းတႆးၼႆႉ တီႈဢေႇသုတ်းမၼ်းၵေႃႈယဝ်ႉဢႃႈ ဢၼ်ယူႇတီႈႁဝ်းၶႃႈတႄႉၵေႃႈ ႁၼ်ထိုင်ဝႃႈ ၵူၼ်းယူႇၼိူဝ်ၽႅၼ်ႇလိၼ်မိူင်းတႆးၼႆႉ ၵူႈၶိူဝ်းၶိူဝ်းၼႆႉ မၼ်းပဵၼ်ၸဝ်ႈၶွင်ၽႅၼ်ႇလိၼ်ဢႃႈ။ ပေႃးဢမ်ႇႁႃတၢင်းၽွမ်ႉႁူမ်ႈႁေ ပဵၼ်ပၵ်းၼိုင်ႈၸိုင်ႈလဵဝ်ၵၼ်ႁေၵေႃႈ ပဵၼ်ပၢၵ်ႇပဵၼ်သဵင်လဵဝ်ၵၼ်ႁေၵေႃႈ ဢုပ်ႇဢူဝ်းတင်းၶဝ်ၼႆႉ မၼ်းတိုၼ်းယူႇလွတ်ႈလႆႈ။ ဢေႃႈၶႃႈ။ မိူၼ်ၸိူင်ႉႁဝ်းဝႃႈမိူဝ်ႈၵႆႈၼႃႇ ပေႃးသွင်ၸုမ်းၼႆႉ ယၢႆႈၵၼ်ၼႆၵေႃႈ တိုၵ်းၸုမ်းလႂ်ၵေႃႈ တိုၵ်းငၢႆႈငၢႆႈၵူၺ်းဢႃႈ။ ပေႃးၵူၼ်းမိူင်းတႆးႁဝ်း တႅၵ်ႇၵၼ်ယၢႆႈၵၼ်ၼႆၵေႃႈ ၶႂ်ႈၵိၼ်ၸုမ်းလႂ်ၵေႃႈ ၵိၼ်တိၵ်းတိၵ်းၵူၺ်းဢႃႈ။ ဢေႃႈၶႃႈ။ ႁဵတ်းသင်လႃႇၼႆ ပေႃးပဵၼ်ၸုမ်းသိုၵ်းမၢၼ်ႈတေႃႈလဵဝ်ၼႆႉၼႆ ၶႄႇၵေႃႈၸွႆႈထႅမ် ရတ်ႉသျႃးၵေႃႈၸွႆႈထႅမ် တၢင်ႇမိူင်းဢိၼ်းတီးယႃးၵေႃႈ မႃးၸွႆႈထႅမ်ထႅင်ႈၼႆ မိူင်းထႆးၵေႃႈ ႁမ်ႉၵမ်ႉယၢၼ်ထႅင်ႈၼႆၼႆႉ ၶႅၼ်းႁႃလီလၢတ်ႈမီးဢႃႈ။ ပေႃးမၢင်ၵမ်းၸုမ်းၸုမ်းၼႆ ၶႅၼ်းတေဢမ်ႇလွတ်ႈလႆႈဢႃႈ။ ဢေႃႈၶႃႈ ဢေႃႈၶႃႈ။ ၽူႈၵုမ်းထၢတ်ႈၶႃႈ လိူဝ်သေဢၼ်ၶႃႈထၢမ်ၽူႈၵုမ်းထၢတ်ႈႁဝ်း မိူၼ်ၸိူင်ႉမိူဝ်ႈၵႆႈၼၼ်ႉၼႃႇ ၵေႃႈ ၵူၼ်းၵမ်ႈၼမ်ၼႆႉ ပိူၼ်ႈဢွၼ်ၵၼ်ဝႃႈ ဢၼ်လူဝ်ႇတီႈသုတ်း ပုၼ်ႈတႃႇၼႂ်းမိူင်းတႆးဝၼ်းမိူဝ်ႈၼႆႉၼႆႉ ပဵၼ်ၽူႈဢွၼ်ႁူဝ် ၼႆၶႃႈဝႃႈ ၽူႈၵုမ်းထၢတ်ႈႁဝ်းၶႃႈ။ ယွၼ်ႉသင်လႄႈ ႁဝ်းဝႃႈၼၼ်ၶႃႈၼႃႇ ပေႃးမႃးတူၺ်းၶိုၼ်း မိူၼ်ၸိူင်ႉမိူဝ်ႈပၢၼ်ၸဝ်ႈသိူဝ်ၶၢၼ်ႇၽႃႉမိူဝ်ႈၼၼ်ႉ ယွၼ်ႉပိူဝ်ႈဝႃႈ ႁဝ်းၶႃႈမီးၽူႈဢွၼ်ႁူဝ်ၵေႃႉလဵဝ်လႄႈ မၼ်းၸင်ႇၵႂႃႇၵႆလႆႈၼၼ်ႉၶႃႈၼေႃႈ။ ဢၼ်ႁဝ်းၶႃႈမီးယူႇ ဝၼ်းမိူဝ်ႈၼႆႉၼႆႉ မၼ်းပဵၼ်ၽူႈဢွၼ်ႁူဝ် ပုၼ်ႈတႃႇၸုမ်းၽႂ်ၸုမ်းမၼ်းၼႆၶႃႈၼၼ်ႉၶႃႈၼေႃႈ။ ဢမ်ႇၸႂ်ႈဝႃႈ ပုၼ်ႈတႃႇတင်းမိူင်းၼႃႇ ပုၼ်ႈတႃႇတင်းမိူင်းတႆးႁဝ်း ၶႂ်ႈဝႃႈၼႆၵႂႃႇ။ ယွၼ်ႉပိူဝ်ႈၼၼ်လႄႈ လွင်ႈၼႆႉၶႃႈလူး ၽူႈၵုမ်းထၢတ်ႈႁဝ်းၶႃႈ။ ၼႆႉၵေႃႈ ၶႅၼ်းမႅၼ်ႈဢႃႈၶႃႈ၊ ၼႆႉၵေႃႈ ၶႅၼ်းမႅၼ်ႈဢႃႈ။ ၵူၺ်းၼႃႇ မိူဝ်ႈၵူႈပွၵ်ႈၼႆႉ ၸဝ်ႈၶုၼ်ႁုၼ်းဢူးၼႆႉလႄႈၼေႃႈ၊ ဢေႃႈၶႃႈ ၸဝ်ႈၶုၼ်ႁုၼ်းဢူးၼႆႉ ႁူဝ်ပဝ်ႈလူင်ပႃႇတီႇႁူဝ်သိူဝ် တၢင်ႇၶိူဝ်း ပေႃးႁပ်ႉႁၼ်ဝႃႈ ပဵၼ်ၽူႈၼမ်းၸၢဝ်းၶိူဝ်းလူး။ ဢေႃႈၶႃႈ။ ၶၢင်ဝႃႈ ၶျၢင်းဝႃႈ ယၢင်းဝႃႈ ၸိူဝ်းၼႆႉ ဝႃႈၸဝ်ႈၶုၼ်ႁုၼ်းဢူးၼႆႉ ပဵၼ်တႆးၼႃႈၵွင်းသင်လူး။ ဢေႃႈ ၽိူဝ်ႇမႃးၼႂ်းတႆး တႆးဢမ်ႇႁပ်ႉဢႃႈ။ ဢေႃႈ ဢေႃႈ။ ၸုမ်းႁွင်ႇ ၸုမ်းၸၢၼ်းၼႆႉ ပဵၼ်ႁူဝ်ပဝ်ႈသူလူင်ၼႆႉ ပဵၼ်ႁူဝ်ပဝ်ႈႁဝ်းလူင်ၼႆႉ ၶဝ်ဢမ်ႇႁပ်ႉပဵၼ်ႁူဝ်ပဝ်ႈၶႃႈၼႃႇ။ ဢေႃႈ ၶဝ်ဢမ်ႇႁၼ်ၼႃႇ။ ဢေႃႈ ဢေႃႈၶႃႈ။ ၶဝ်ႁၼ်ထိုင်ဝႃႈ ၶဝ်ၵျႃႉလိူဝ်ၼၼ်ႉၼႃႇ။ ဢေႃႈ ပေႃးမိူၼ်ၸိူင်ႉၼၼ်ၼႆ တေႁိုဝ်မီးၽူႈၼမ်းလႆႈၶႃႈလႃႇ။ တေႃႈလဵဝ်ၼႆႉ ၵူၼ်းဢၼ်တေၵတ်ႉၶႅၼ်ႇမိူၼ်ၼၼ်ၼႆႉ ၽႂ်တေဢွၵ်ႇမႃးလႆႈ။ လူဝ်ႇၶႃႈ လူဝ်ႇတီႈသုတ်းဢႃႈ။ ၵူၺ်းၼႃႇ ပေႃးႁဝ်းထွမ်ႇ ဢႃႇၸၢၼ်ႇၶိုၼ်းသႂ် သင်ႇသွၼ်ႁဝ်းၶႃႈမႃးတႃႇသေႇတႄႉၵေႃႈဝႃႈ ၽူႈၼမ်းၼႆႉ ဢၼ်ၸၢင်ႈပဵၼ်ၽူႈၼမ်းၼႆႉ ၼမ်ႉၵႄႈဢၼ်တေယႂ်ႇလႆႈၼႆႉ ယွၼ်ႉပိူဝ်ႈမၼ်းယူႇတႅမ်ႇဢႃႈ။ ဢေႃႈ ဢေႃႈ ဢေႃႈ။ မႁႃႇသမုတ်ႉ ၼမ်ႉမႁႃႇသမုတ်ႉ မၼ်းၵႂၢင်ႈၼႆႉ ယွၼ်ႉပိူဝ်ႈမၼ်းယူႇတႅမ်ႇလိူဝ်ပိူၼ်ႈၼႃႇ မၼ်းၼွင်ႇၵႂၢင်ႈ ၵူႈတူၺ်း မၼ်းႁၼ်ၽင်ႇ ႁၼ်လၢႆမၼ်းၼႃႇ။ ၽူႈၼမ်းႁဝ်းတေႃႈလဵဝ်ၼႆႉသမ်ႉ တေလႆႈဝႃႈ ၶတ်းၸႂ်ပဵၼ်ၸဝ်ႈၾႃႉယူႇ ပိုၼ်ႉတီႈၽႂ်ပိုၼ်ႉတီႈမၼ်းၼႃႇ။ ဢေႃႈ ဢေႃႈ။ ၶတ်းၸႂ်ပဵၼ်ၸဝ်ႈၾႃႉယူႇ ပိုၼ်ႉတီႈၽႂ်ပိုၼ်ႉတီႈမၼ်းၼႆႉ ၽႂ်ၵေႃႈဝႃႈၽႂ်ၵျႃႉ ၽႂ်ၵေႃႈဝႃႈၽႂ်ၶႅၼ်ႇၼႆ ႁႄႉတႄႉ ဢမ်ႇယွမ်းလူင်းယူႇပဵင်း ပိုၼ်ႉၼမ်ႉမႁႃႇသမုတ်ႉ ပၢင်ႇလၢႆႇၼၼ်ႉတႄႉ တႃႇတေပဵၼ်ၽူႈၼမ်းတၢင်းလုမ်ႈႁႄႉၵေႃႈ ႁႃဢွၵ်ႇမႃးႁႂ်ႈလႆႈၼႆတႄႉၵေႃႈ ၶႂ်ႈမိူၼ်ၸိူင်ႉၼင်ႇ ပၢၼ်ဢၼ်ၶုၼ်ႁေႃၶမ်း သေႃႇႁႃၽြႃးဢလွင်း တႃႇတေၶိုၼ်ႈပဵၼ်ၶုၼ်ႁေႃၶမ်းၼၼ်ႉၼႃႇ ၶႂ်ႈယၢပ်ႇလိူဝ်ၼၼ်ႉဢဝ်ၵႂႃႇ။ ဢေႃႈ ဢေႃႈၶႃႈ။ မၼ်းၶႂ်ႈယၢပ်ႇလိူဝ်ၼၼ်ႉၼႃႇ။ ဢေႃႈၶႃႈ။ ၵူၺ်းၵႃႈ မၼ်းၵေႃႈယၢပ်ႇဢၼ်ဝႃႈ မၼ်းၵေႃႈဢမ်ႇယၢပ်ႇၼင်ႇၵဝ်ႇ။ ဢေႃႈၶႃႈ။ ပိူင်လူင်ၼၼ်ႉတႄႉၵေႃႈ မိူဝ်ႈပၢၼ်ၸဝ်ႈၾႃႉမိူင်းတႆးႁဝ်း မီး 34 ၸဝ်ႈၾႃႉၶႃႈၼႃႇ။ ယင်းၵေႃႇတင်ႈမိူင်းႁူမ်ႈတုမ် ၵႅၼ်ႇၸဝ်ႈၾႃႉၸိုင်ႈတႆး သျၢၼ်းသတဵတ်ႉ ၸဝ်ႈၾႃႉၶွင်ႇသီႇလႆႈလူး။ သျၢၼ်းသတဵတ်ႉ ၶွင်ႇသီႇလႆႈလူး။ ဢေႃႈၶႃႈ။ ၵႂၢမ်းမၢၼ်ႈဝႃႈ ပျီႇထွင်ႇသု သျၢၼ်းပျီႇၼႆႉ ယင်းတင်ႈလႆႈလူး။ ဢၼ်ၼႆႉၵေႃႈ ပေႃးၼပ်ႉတူၺ်းၸုမ်းယႂ်ႇယႂ်ႇၼႆႉၵေႃႈ ပႅတ်ႇၸုမ်းၼႃႇ။ ပေႃးၼပ်ႉပႃးၸုမ်းဢွၼ်ႇၸုမ်းဢိတ်းၼႆႉ ယင်းဢမ်ႇတဵမ် 20 ၵႂႃႇၼႃႇ။ ဢေႃႈၶႃႈ။ 10 ပၢႆၵႂႃႇ။ ၶႅၼ်းႁဵတ်းငၢႆႈၵႃႈ။ ဢွၼ်ႁဵတ်းဢႄႇ ၼႄၼမ်ႉၵတ်ႉဢႄႇ။ မၼ်းတိုၼ်းၵေႃႇသၢင်ႈလႆႈလွင်ႈၽွမ်ႉႁူမ်ႈ။ ဢေႃႈၶႃႈ။ ၶဝ်ႈႁႃတူၺ်းလႄႈ။ ပၼ်ႁႃၼႆႉ မၼ်းပဵၼ်ၸိူင်ႉၼႆယဝ်ႉ၊ ပေႃးႁဝ်းဢမ်ႇၶဝ်ႈႁႃၵၼ် မၼ်းဢမ်ႇလႆႈယဝ်ႉၼႆ။ ႁႃတိုဝ်ႉတၢင်းႁႄႉၵေႃႈ ပတ်ႉလႄႈ။ မၢင်ၽဝ်ႇ မိူဝ်ႈပၢၼ် ဢဝ်ၶိုၼ်း မိူဝ်ႈပၢၼ် လူင်းလိၵ်ႈၵိၼ်ၵႅၼ်ႇ လိၵ်ႈႁူမ်ႈမၢႆပၢင်လူင်ႁႄႉၵေႃႈ ယူႇၸွမ်းမိူင်းမၢၼ်ႈတူင်ႈပဵင်းႁႄႉ ဢဝ်မိူင်းႁဝ်းၵွၼ်းၶေႃၼၼ်ႉ မိူဝ်ႈၽွင်းၼၼ်ႉၼႆႉ ၸဝ်ႈၾႃႉတွင်ႇပႅင်ႇ ၼမ်ႉသၼ်ႇ ပဵၼ်ႁူဝ်ပဝ်ႈၶႃႈၼႃႇ။ ဢၼ်ၼႆႉၵေႃႈ သင်ၸိူဝ်ႉတင်ႈလႆႈမႃး ၼႂ်း 12 ၸဝ်ႈၼႆႉ ၶတ်းလိူၵ်ႈႁႂ်ႈဢွၵ်ႇမႃးႁူဝ်ပဝ်ႈၽုင် 3 ပီၼိုင်ႈၵေႃႉၼႆႉ ဢေႃႈၶႃႈ 4 ပီၼိုင်ႈၵေႃႉၼႆႉ ၼႆႉၵေႃႈ ၵၢၼ်ၽွမ်ႉႁူမ်ႈၼႆႉတႄႉၵေႃႈ ၶႅၼ်းတေဢွၵ်ႇမႃးဝႆးၶႃႈၵၼ်ၼေႃႈ။ မၼ်းၵေႃႈဢမ်ႇၼမ်ၶႃႈလႄႈ။ ဢေႃႈၶႃႈ။ ၵူၼ်းၶိူဝ်းလႂ်ၵေႃႈ ႁဝ်းၶႃႈၵေႃႈ လိုပ်ႈဢွၵ်ႇၽႅၼ်ႇလိၼ်ႁဝ်းမၼ်းလႆႈ။ မၼ်းၵေႃႈပဵၼ်ၵူၼ်းယူႇၼိူဝ်ၽႅၼ်ႇလိၼ်ၼႆႉသဵင်ႈသဵင်ႈ။ ၽူႈၼမ်းၼႆႉ ႁဝ်းၵေႃႈလူဝ်ႇမၢႆဝႃႈ ၼႆႉ ၽူႈၼမ်းပဢူဝ်းၵေႃႈ မီးၵႃႈၶၼ်ၸွမ်းၼင်ႇၽူႈၼမ်းပဢူဝ်း၊ ၽူႈၼမ်းပလွင်ၵေႃႈ မီးၵႃႈၶၼ်ၸွမ်းၼင်ႇၽူႈၼမ်းပလွင်၊ ၽူႈၼမ်းဝႃႉၵေႃႈ မီးၵႃႈၶၼ်ၸွမ်းၼင်ႇၽူႈၼမ်းဝႃႉ၊ သူၸဝ်ႈၵေႃႈၵတ်ႉၶႅၼ်ႇ သူၸဝ်ႈၵေႃႈမီးၽႅၼ်ႇလိၼ် သူၸဝ်ႈၵေႃႈမီးၵူၼ်းသိုၵ်း သူၸဝ်ႈၵေႃႈမီးၼမ်ႉမီးတူဝ်၊ ႁဝ်းၶႃႈၵေႃႈမီးၼမ်ႉမီးတူဝ်ၵူၺ်းၼႃႇ ႁဝ်းယူႇၽႂ်ယူႇမၼ်းတႄႉၵေႃႈ မၼ်းၸၢင်ႈၸူမ်ႁၢႆၵႂႃႇ။ ၸဝ်ႈဢႃႇၼႃႇၼႆႉ တိုၼ်းတေမႃးၶီႇၼဵၵ်းတဵၵ်းတဵင် ႁႂ်ႈၵေႃႈဢူမ်ဢိုၼ်ႁဝ်းမႃးႁၢင်ႈၵႂႃႇၼၼ်ႉလႄႈ ႁဝ်းလူဝ်ႇလႆႈၽွမ်ႉႁူမ်ႈၵၼ် ၼႆ။ မၢင်ၽဝ်ႇ ပေႃးၵူၼ်းၼိုင်ႈၵႂႃႇႁဵတ်းဢၼ်ၼႆႉဢွင်ႇတႄႉၵေႃႈ ၶႃႈထၢင်ႇတႄႉ ဢမ်ႇၶႂ်ႈၶိုၼ်ႈပဵၼ်ႁူဝ်ပဝ်ႈၵေႃႈ မၼ်းတိုၼ်းတေၶိုၼ်ႈပဵၼ်ၼေႃႈ။ မၼ်းတိုၼ်းတေၵတ်ႉၶႅၼ်ႇၼႆႉ ဢေႃႈၶႃႈ ၸၢင်ႈတေမီးမႃး။ ဢေႃႈၶႃႈ ဢၼ်တေၸၢင်ႈဢွၼ်ႁဝ်းၶႃႈ ဢွၵ်ႇမူၼ်ႉပူၼ်ႉလွတ်ႈယူႇ မၼ်းထိုင်ၶၢဝ်း ပေႃးဢမ်ႇၽွမ်ႉႁူမ်ႈၼႆတႄႉၵေႃႈ ၽေးၼမ်ၼႃႇၶႃႈၼႃႇ။ ဢေႃႈၶႃႈ ၸၢင်ႈၸူမ်ႁၢႆဢႃႈ ဢမ်ႇဝႃႈၽႂ်ဢႃႈ ဢမ်ႇဝႃႈၽႂ်ဢႃႈ ပႃးၸဵမ်ပီႈၼွင်ႉၸိူဝ်ႉၶိူဝ်းတႆးႁဝ်းဢႃႈ ပႃးၸဵမ်ပီႈၼွင်ႉတၢင်ႇၶိူဝ်းဢႃႈ မၼ်းၵေႃႈမွၵ်ႈၵွတ်ႇၵဵဝ်ႇ ၵွတ်ႇၵဵဝ်ႇ ၵွတ်ႇလႄႇၶႃၸဝ်ႈဢႃႇၼႃႇ ႁႂ်ႈတေယူႇလွတ်ႈလႆႈၼႆႉ မၼ်းတေယူႇလွတ်ႈလႆႈၵႂႃႇၵႃႈႁိုဝ်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ပေႃးထိုင်ၶၢဝ်းမၼ်းလူဝ်ႇႁဵတ်းတီႈၶဵၼ်တေႃႇၽႂ် မၼ်းၵေႃႈမၢင်ႁဝ်းၵူၺ်းဢႃႈ။ ဢေႃႈၶႃႈ ႁၼ်မႃးဢေႃႈၶႃႈ ၵွၼ်ႇပူၼ်ႉမႃးၵေႃႈၼၼ်ႉၶႃႈၼႃႇၼေႃႈ။ ဢေႃႈ ၶႃႈ ဢေႃႈၶႃႈ ၶႃႈ ဢေႃႈၶႃႈ ၽူႈၵုမ်းထၢတ်ႈၶႃႈ ထႅင်ႈၶေႃႈၶႃႈ ၽူႈၵုမ်းထၢတ်ႈၶႃႈ ၸွမ်းၼင်ႇဢၼ် ၸႂ်ဢၼ်ၶွင်ၵၢၼ်လုၵ်ႉၽိုၼ်ႉႁဝ်းၶႃႈ ၵေႃႈပႆႇမႃးယၢဝ်းၶၢဝ်းတၢင်း 68 ပီၼႆႉ ဢၼ်မၼ်း ၼမ်ႉတွၼ်းၽွၼ်းလီမၼ်းႁႃႉ မၼ်းပဵၼ်ႁိုဝ်ပဵၼ်ႁႃၼႆ ၸဵမ်ၸိူဝ်းၼႆႉၼႃႇ ႁဝ်းၶႃႈၵေႃႈလႆႈလတ်းမႃး ၶၢဝ်းတၢင်း 68 ပီၼိုင်ႈၶႃႈၼႃႇၼေႃႈ ၽူႈၵုမ်းထၢတ်ႈၶႃႈ။ သိုပ်ႇသေၼႆႉၼႆႉ ဢၼ်ႁဝ်းၶႃႈႁဵတ်းမႃး ဢမ်ႇထိုင်တီႈ ၸွမ်းၼင်ႇတၢင်းဢၼ်ႁဝ်းၶႃႈ ၶႂ်ႈပႆၼၼ်ႉၼႆႉၵေႃႈၼႆႉ ႁဝ်းၶႃႈတေပွႆႇမၼ်းၵႂႃႇႁဵတ်းၼႆ တိၵ်းတိၵ်းၶႃႈ ၽူႈၵုမ်းထၢတ်ႈၶႃႈ။ ၽႂ်ၵေႃႈယဝ်ႉၼေႃႈ ပွႆႇၵႂႃႇၼႆၵေႃႈ ႁႂ်ႈၵႂႃႇၸိူင်ႉၼႆၼႆၵေႃႈ မၼ်းၵေႃႈဢမ်ႇပဵၼ်ၼင်ႇၵဝ်ႇ။ ဢေႃႈၶႃႈ။ ႁႅင်းလႃႇၼႆ ႁႅင်းထဝ်ႈၽႂ် ႁႅင်းထဝ်ႈမၼ်း မၼ်းၵႂႃႇၸွမ်း မၢၵ်ႇလေႃႉၽႂ် မၢၵ်ႇလေႃႉမၼ်း မၼ်းၵိင်ႇယူႇႁင်းၽႂ်ႁင်းမၼ်းၶႃႈလႄႈၼေႃႈ။ ၵူၺ်းၼႃႇ မိူၼ်ၸိူင်ႉၼင်ႇႁဝ်းၶႃႈဝႃႈၼၼ်ႉၼႃႇၼေႃႈ ၵၢၼ်လုၵ်ႉၽိုၼ်ႉဢၼ်ဝႃႈၼႆႉ ပေႃးပဵၼ်လၢႆးၼႆႉၼႆ မၼ်းပဵၼ်ၵၢၼ်ယဝ်ႉၼႆ ၵူၼ်းဢၼ်ၸွမ်းၵေႃႈ လူဝ်ႇႁတ်းႁၼ်ၼႃႇ။ ဢေႃႈၶႃႈ။ လူဝ်ႇႁတ်းႁၼ်ၼႃႇ လူဝ်ႇႁတ်းႁဵတ်း လူဝ်ႇႁတ်းလၢတ်ႈဢႃႈ။ ဢေႃႈၶႃႈ။ လူဝ်ႇႁတ်းမူၼ်ႉမႄးဢႃႈ။ ပေႃးၽူႈၼမ်းဢွၼ်ၵႂႃႇသဵၼ်ႈတၢင်းၼႆႉ မၼ်းဢမ်ႇၶႂ်ႈပဵၼ်ၵၢၼ်ဢဝ်ၼႆၵေႃႈ လူဝ်ႇႁတ်းမူၼ်ႉမႄးၼႆ မၼ်းၸင်ႇပဵၼ် ၵၢၼ်လုၵ်ႉၽိုၼ်ႉပၢၼ်မႂ်ႇၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ ၵၢၼ်လုၵ်ႉၽိုၼ်ႉဢၼ်တေၸၢင်ႈ ဢွၼ်ထိုင်တီႈယိူင်းမၢႆၼၼ်ႉၶႃႈၼႃႇ။ ဢေႃႈၶႃႈ။ ၼႃႈၵၢၼ်ၼႆႉၵေႃႈဝႃႈ ဢၼ်ႁဝ်းၶႃႈၶႂ်ႈဝႃႈတႄႉၵေႃႈ ၼႃႈၵၢၼ်ၽႂ်ၼႃႈၵၢၼ်မၼ်း ပေႃးႁဵတ်းၵႂႃႇသိုဝ်ႈၼႃႈ ၽႂ်သိုဝ်ႈၼႃႈမၼ်း ၵၢၼ်ၽႂ်ၵၢၼ်မၼ်း ႁႂ်ႈဢွင်ႇဢွင်ႇၼႆ မၼ်းၵေႃႈတိုၼ်းတေဢွင်ႇယူႇၵူၺ်း။ တူဝ်ယၢင်ႇမၼ်း မိူၼ်ၸိူင်ႉၼင်ႇဢၼ်ႁဝ်းႁဵၼ်းမႃးၼႆႉ ပေႃႈမႄႈႁဝ်းပဵၼ်ပုတ်ႉထၽႃႇသႃႇ ႁဝ်းၵေႃႈပဵၼ်ပုတ်ႉထၽႃႇသႃႇမႃးၸွမ်းၵူၺ်းၶႃႈၼႃႇ။ ဢေႃႈၶႃႈ။ လွၼ်ႉၵႅၼ်ႇပုတ်ႉထၽႃႇသႃႇ ႁဝ်းဢမ်ႇႁူႉၶႃႈလူး။ ပေႃးထၢမ်ႁဝ်းဝႃႈ ဢူႈမႄႈသူပဵၼ်ပုတ်ႉထၽႃႇသႃႇ ႁဝ်းၵေႃႈပဵၼ်ပုတ်ႉထၽႃႇသႃႇ သူဝႆႈၽြႃး သူလႆႈႁၢင်ႈ ႁဝ်းလႆႈၵုသူဝ်ႇၼႆ တီႈတႄႉ ၶေႃႈသင်ႇသွၼ်ပုတ်ႉထၸဝ်ႈၸီႉၸမ်ႈၼႆႉ ဢၼ်လီမီးသင်ဢႃႈ ဢၼ်မႂ်းပဵၼ်ပုတ်ႉထၽႃႇသႃႇၼၼ်ႉ ဢၼ်ႁဝ်းၵွပ်ႈၼၼ်လႄႈ ပေႃးဝႃႈဢမ်ႇႁူႉၼႆ လူဝ်ႇႁဵၼ်းႁႂ်ႈႁူႉ။ ဢေႃႈၶႃႈ။ ပေႃးၼၼ်ၼႆ ပေႃးဝႃႈၵူၼ်းမိူင်းဢမ်ႇႁူႉၼမ်ၼႆ ပွင်ႇဝႃႈမုၼ်ၸဝ်ႈဢမ်ႇႁဵတ်းၵၢၼ်ၼႃႇ။ ဢေႃႈၶႃႈ။ ႁွင်ႉမႃးတႆး 100 ၵေႃႉ ၶေႃႈလီပုတ်ႉထၸဝ်ႈသင်ႇသွၼ်ၼႆ လၢတ်ႈလူးၵမ်းၶေႃႈၶေႃႈ ပေႃးဝႃႈၵူၼ်းမိူင်းဢမ်ႇတွပ်ႇလႆႈ တူဝ်ယၢင်ႇမၼ်းၼေႃႈ ႁဝ်းဝႃႈ ႁွင်ႉမႃးတႆး 10 ၵေႃႉ ထၢမ် သရၼၵုင်ႇၼႆႉပဵၼ်ဢီႈသင်၊ သရၼၵုင်ႇပွင်ႇဝႃႈသင်။ ပေႃးဢမ်ႇတွပ်ႇလႆႈၼႆ ပွင်ႇဝႃႈမုၼ်ၸဝ်ႈဢမ်ႇႁဵတ်းၵၢၼ်ၼၼ်ႉၼႃႇ။ ပေႃးတႆး 10 ၵေႃႉဢမ်ႇတွပ်ႇလႆႈ သရၼၵုင်ႇပဵၼ်ဢီႈသင် ပွင်ႇဝႃႈမုၼ်ၸဝ်ႈဢမ်ႇႁဵတ်းၵၢၼ်ၼၼ်ႉ။ ၵူၼ်းႁဵတ်းၵၢၼ်ၶၢဝ်ႇႁဝ်းၵေႃႈ တွင်းၼင်ႇၼၼ်ၼႃႇ။ ႁဝ်းဝႃႈပဵၼ် CJ Citizen Journalist 5W1F ဢမ်ႇႁူႉၼၼ်ႉၼႆ ပွင်ႇဝႃႈၵူၼ်းႁဵတ်းၵၢၼ်ၶၢဝ်ႇဢမ်ႇႁဵတ်းၵၢၼ်ၼၼ်ႉ ပူတ်းပႅတ်ႈလႃႈၼၼ်ႉ။ ၵူၼ်းႁဵတ်းၵၢၼ်သိုၵ်းၵေႃႈ တွင်းၼင်ႇၼၼ်ၼႃႇ။ ပၢႆႈမႃးမီးၵဵင်းမႆႇၼႆႉၵေႃႈ ၺႃးပဵၼ်လၢႆၵေႃႉၼႆ။ ဢေႃႈၶႃႈ။ ဢဝ်လူး ၶႂ်ႈတိုၵ်းသိုၵ်းလႄႈ မႃးႁဵတ်းသိုၵ်းလူင်မေႃးၼႆႉ ဢမ်ႇလႆႈႁဵတ်းၼႃႇ။ ၵုမ်ႇလႆႈလၢင်ႉဝၢၼ်ႇလၢင်ႉမေႃႈ ႁုင်ၶဝ်ႈႁုင်ၽၵ်းလဵင်ႉ ၶဝ်ၸဝ်ႈတိၵ်းတိၵ်းၵူၺ်းၼႃႇ။ ဢဝ်ပၢႆႈႁႅဝ်ၼႆႉ ၼႂ်းၵဵင်းမႆႇ မီးပဵၼ်လၢႆၵေႃႉၼႆႉ ၼမ်ၼႃႇ။ ဢေႃႈၶႃႈ။ ဢၼ်ပၢႆႈသိုၵ်းမႃး ယႃႇလၢတ်ႈၶႃႈၼႃႇ ၶႃႈပၢႆႈမႃးၼႆၼႆႉ ၵေႃႈမွင်ယင်းထၢင်ႇဝႃႈ ပဵၼ်သၢႆသိုၵ်းၼႆႉ ၵူဝ်ႁဝ်းၶႃႈၺွပ်းသူင်ႇ ၵေႃႈလႅၼ်ႈပၢႆႈႁဝ်းၵေႃႈ တင်းမီးဢႃႈ။ ဢေႃႈ။ ၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ။ ပွင်ႇဝႃႈ မုၼ်ၸဝ်ႈလူဝ်ႇႁဵတ်းၵၢၼ်မုၼ်ၸဝ်ႈ၊ သိုၵ်းလူဝ်ႇႁဵတ်းၵၢၼ်သိုၵ်း၊ ပႃႇတီႇၵၢၼ်မိူင်းလူဝ်ႇႁဵတ်းၵၢၼ်ပႃႇတီႇၵၢၼ်မိူင်းဢႃႈ။ ႁဵတ်းၵၢၼ်ၽႂ်ၵၢၼ်မၼ်း ၼႆတႄႉ ဢမ်ႇၶႂ်ႈဢွင်ႇၵေႃႈ မၼ်းဢွင်ႇယဝ်ႉ။ ႁဝ်းယႃႇပေၶတ်းၶႃၵၼ် ၵမ်ႉယွင်ႈၵၼ် ၸွႆႈထႅမ်ၵၼ်ၵႂႃႇ တိုဝ်ႉတၢႆၵၼ်ၵႂႃႇ ၼႆတႄႉ ဢမ်ႇၶႂ်ႈဢွင်ႇၵေႃႈ မၼ်းဢွင်ႇၶႃႈ။ ၵူၺ်းၵႃႈ ပေႃးယူႇမိူၼ်ၸိူင်ႉၼင်ႇ ၶွမ်ႇၾွတ်ႉၸူၼ်း ယူႇတီႈၵဝ်ႇတီႈလဵဝ် ႁႂ်ႈၵေႃႈလႆႈၵျေႃႇမူၼ်ႈ ႁႂ်ႈဢမ်ႇယွမ်းမူၼ်ႈမႄးႁၢင်ႈၼႆတႄႉၵေႃႈ ၼၼ်ႉတႄႉၵေႃႈ သုတ်းၸူးသဵၼ်ႈတၢင်းတူၵ်းတႅမ်ႇၵႂႃႇ တိၵ်းတိၵ်းဢဝ်ၼၼ်ႉၼႃႇၼေႃႈ။ ဢေႃႈၶႃႈ။ ဢေႃႈ ၶႃႈတႄႉ ၶႃႈႁၼ်ထိုင်ၸိူင်ႉၼၼ် ၵွပ်ႈၼၼ်လႄႈ ဢၼ်ၶႂ်ႈဝႃႈတႄႉၵေႃႈ ၵူၼ်းၼုမ်ႇဢၼ်ပၢၼ်ၼၼ်ႉ ဢၼ်ႁဝ်းတေႃႈလဵဝ်ၼႆႉၵေႃႈ လူဝ်ႇႁတ်းလုၵ်ႉၽိုၼ်ႉ ၵူႈပႃႈၵူႈၽၢႆႇဢႃႈ။ ၵူၼ်းႁဵတ်းၵၢၼ်ပၢႆးမၢၵ်ႈမီးၼႆႉၵေႃႈ လူဝ်ႇ တႃႇတေယူႇလွတ်ႈလႆႈၼႆႉ လူဝ်ႇႁတ်းလုၵ်ႉၽိုၼ်ႉၼႆႉ ၸွမ်းၼင်ႇၼႃႈၵၢၼ်ပၢႆးမၢၵ်ႈမီး။ ၵူၼ်းႁဵတ်းၵၢၼ်လိၵ်ႈလၢႆးၵေႃႈ လူဝ်ႇႁတ်းလုၵ်ႉၽိုၼ်ႉ ၸွမ်းၼင်ႇလိၵ်ႈလၢႆး ၼင်ႇႁိုဝ်ပေႃးတေယိုၼ်းယၢဝ်းၵႂႃႇၼၼ်ႉၼႃႇ။ ဢေႃႈၶႃႈ။ မွၵ်ႈၼၼ်ၶႃႈၵႃႈၼေႃႈ မၼ်းၸင်ႇတေၵိုင်ႇၵႃႈဝႃႈ ၼႆဢေႃႈ ၼၼ်ႉၶႃႈၼႃႇၼေႃႈ ႁဝ်းၸင်ႇတေပႃးၵၼ်ယူႇလွတ်ႈလႆႈ။ ပေႃးဢမ်ႇၼၼ်တႄႉၵေႃႈ ဢၼ်တူၵ်းသုမ်းမႃး ၵူႈၸၢတ်ႈၵူႈတႃႇသေႇၼႆႉ ယွၼ်ႉပိူဝ်ႈဝႃႈ ႁဝ်းၶတ်းၶႃၵၼ်ၼႆႉ ၼမ်လိူဝ်ၽူႈၶဵၼ်ယႃႉႁဝ်းၵွႆဢႃႈ။ ႁဝ်းၶတ်းၶႃၵၼ် ႁဝ်းယႃႉၵၼ် ဢၼ်ၸိူဝ်းၼႆႉၼႆႉ မၼ်းလူႉၵွႆလိူဝ် ဢၼ်ၽူႈၶဵၼ်ယႃႉႁဝ်းၵွႆ ဢၼ်ၽူႈၶဵၼ်ယႃႉႁဝ်းၵွႆဢႃႈ။ ဢေႃႈၶႃႈ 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 ၽူႈၵုမ်းထၢတ်ႈၶႃႈ ၵမ်းလိုၼ်းသုတ်းၶႃႈ ၽူႈၵုမ်းထၢတ်ႈၶႃႈ ဢၼ်ၶႃႈဢမ်ႇလႆႈထၢမ်ၽူႈၵုမ်းထၢတ်ႈႁေၵေႃႈ ဢၼ်ၽူႈၵုမ်းထၢတ်ႈႁဝ်းၶႂ်ႈလၢတ်ႈ ၵဵဝ်ႇၵပ်းလွင်ႈဝၼ်းလုၵ်ႉၽိုၼ်ႉၼႃႇ ပုၼ်ႈတႃႇဝၼ်းမိူဝ်ႈၼႆႉ မီးဢီႈသင်ၽွင်ႈၶႃႈ။ ဢၼ်ႁဝ်းၶႃႈၶႂ်ႈဝႃႈတႄႉၵေႃႈ ယႃႇပေလူင်တူဝ်လိုမ်းၶိင်းၼၼ်ႉၼႃႇၼေႃႈ။ ဢေႃႈၶႃႈ။ ႁႂ်ႈႁူႉတူဝ်ၸဝ်ႈၵဝ်ႇဝႃႈ ၸဝ်ႈၵဝ်ႇပဵၼ်ဢီႈသင်။ ပေႃးႁဝ်းႁူႉတူဝ်ၸဝ်ႈၵဝ်ႇႁဝ်းဝႃႈ ႁဝ်းပဵၼ်ဢီႈသင်ၼႆၵေႃႈ ႁဝ်းၵေႃႈတေယူႇတီႈလဵဝ် ဢမ်ႇၵိုတ်းၵႂႃႇၼေႃႈ။ ဢေႃႈၶႃႈ။ ပေႃးဢမ်ႇႁူႉၼႆ မိူၼ်ၸိူင်ႉၼင်ႇ ႁဝ်းပဵၼ်ၽူႈၵွၼ်းၼႃႈႁိူၼ်းၼႆၵေႃႈ ဢေႃႈ ၵဝ်ၼႆႉပဵၼ်ၽူႈၵွၼ်းၼႃႈႁိူၼ်းဢေႃႈ၊ ၵဝ်လူဝ်ႇပဵၼ်ၽူႈဢွၼ်ႁူဝ်လီဢေႃႈ၊ လုၵ်ႈၵဝ်မေးၵဝ် ၸင်ႇတေယူႇလွတ်ႈလႆႈ။ ဢၼ်ၼႆႉဢေႃႈၶႃႈ။ ပေႃးဝႃႈႁဝ်းပဵၼ်ၶူးသွၼ်ၼႆၵေႃႈ ႁဝ်းလူဝ်ႇလႆႈပူၵ်းပွင်လုၵ်ႈလၢင်းၼႆႉ လုၵ်ႈၵျွင်းၼႆႉ ႁႂ်ႈပေႃးၵတ်ႉၶႅၼ်ႇၼႃႇ။ မၼ်းၸင်ႇတေဢွၵ်ႇမႃး ၵူၼ်းၵတ်ႉၶႅၼ်ႇၼမ်ဢႃႈ။ ပေႃးဝႃႈႁဝ်းပဵၼ်ၾၢႆႇၵၢၼ်မိူင်းၵေႃႈ တွၼ်ႈၼၼ်ႉၼႃႇ 1 ပီ 1 ပီၼႆႉ ၵူၼ်းလဵင်ႉၵၢၼ်မိူင်း ၵူၼ်းဢွၵ်ႇ ၵူၼ်းဢၼ်ႁဝ်းပူၵ်းပွင် ႁႂ်ႈလဵင်ႉမႃး ၵူၼ်းၵတ်ႉၶႅၼ်ႇၵၢၼ်မိူင်းၼႆႉ ဢွၵ်ႇမႃးလၢႆၵေႃႉ။ ၵၢၼ်သိုၵ်းၵေႃႈ မၼ်းပဵၼ်ၵၢၼ်မိူင်း ဢၼ်လိူတ်ႈဢွၵ်ႇၵူၺ်းၼႆႉ မၼ်းလူဝ်ႇမႃးယဝ်ႉတီႈၵၢၼ်မိူင်းဝႆႉၼႆႉ ပွင်ႇဝႃႈ ၵူၼ်းႁဵတ်းၵၢၼ်သိုၵ်းၵေႃႈ လူဝ်ႇလႆႈပူၵ်းပွင်ၵူၼ်းၼုမ်ႇ ႁႂ်ႈပေႃးမီးလူင်ႉလႅၼ်ႇၵၢၼ်မိူင်းၼႆႉမႃးၼမ်ၼမ်ၵွၼ်ႇ မၼ်းတွင်ႈတေမႃးပေႉပုၼ်ႈ မႃးဢွၼ်ႁူဝ်လႆႈ။ ပေႃးဝႃႈႁဝ်းဢမ်ႇႁူႉတူဝ်ႁဝ်းဝႃႈ ႁဝ်းယူႇဝႆႉတီႈလႂ်ယူႇၼႆ ယူႇတီႈလၵ်းလုၵ်ႉၽိုၼ်ႉၼႆႉ ႁဝ်းယူႇဝႆႉလၵ်းႁဝ်းၼႆႉ ထိုင်လၵ်းလႂ်ဢေႃႈ။ လွၵ်းၸုၵ်းႁဝ်းၼႆႉ မီးတီႈလႂ်ယူႇၼႆ ပေႃးဝႃႈႁဝ်းႁူႉတူဝ်ႁဝ်းၵွၼ်ႇ ႁဝ်းၸင်ႇတေၸၢင်ႈငုၼ်ႉမႄးလႆႈဝႃႈ ႁဝ်းပဵၼ်ၽႂ်ၼၼ်ႉၼႃႇၼေႃႈ။ ဢေႃႈၶႃႈ။ ႁဝ်းၵႂႃႇႁူင်းယႃၼႆႉ ၵဝ်ပဵၼ်မေႃႁႃႉ ၵဝ်ပဵၼ်ၵူၼ်းပဵၼ်။ ၵူၼ်းပဵၼ် ပေႃးပဵၼ်မေႃၼႆၵေႃႈ လူဝ်ႇယႃပၼ်ပိူၼ်ႈလီလီ၊ ပေႃးပဵၼ်ၵူၼ်းပဵၼ်ၼႆၵေႃႈ လူဝ်ႇထွမ်ႇၵႂၢမ်းမေႃၼၼ်ႉၶႃႈၼႃႇ။ ဢေႃႈၶႃႈ။ ၼႆၵေႃႈ ႁဝ်းတွင်ႈတေဝႃႈ ႁဝ်းႁူႉတူဝ်ႁဝ်းဝႃႈ ႁဝ်းပဵၼ်ၽႂ်။ ၵွပ်ႈၼၼ်လႄႈ ယႃႇပေလူင်တူဝ်လိုမ်းၶိင်း ႁႂ်ႈႁူႉတူဝ်ၸဝ်ႈၵဝ်ႇဝႃႈ ၸဝ်ႈၵဝ်ႇပဵၼ်ၽႂ်။ ပေႃးယဝ်ႉၵေႃႈ ၼႃႈတီႈပုၼ်ႈၽွၼ်းၸဝ်ႈၵဝ်ႇၼၼ်ႉ ႁပ်ႉႁႂ်ႈတဵမ်တီႈ ႁႄႉၵေႃႈ ပူၵ်းပွင်ၼႃႈႁိူၼ်းၸဝ်ႈၵဝ်ႇ ပူၵ်းပွင်ၼႃႈဝၢၼ်ႈၸဝ်ႈၵဝ်ႇ ပူၵ်းပွင်ၼႃႈမိူင်းၸဝ်ႈၵဝ်ႇ မၼ်းတွင်ႈတေၶိုၼ်ႈယႂ်ႇလႆႈၼႆၼၼ်ႉၶႃႈဢေႃႈ။ ဢေႃႈၶႃႈ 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 ပုၼ်ႈတႃႇဝၼ်းမိူဝ်ႈၼႆႉ ယိၼ်းၸူမ်းၶွပ်ႈၸႂ်ၼိုင်ႈ ၽူႈၵုမ်းထၢတ်ႈၶႃႈ မႂ်ႇသုင်ၶႃႈ။ ၶႃႈ ၽူႈၵုမ်းထၢတ်ႈၶႃႈ။